မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းမႃးတွၼ်ႈပီႈၼွင်ႉၶႃႈ ၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈၼႆႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်းတူၺ်း လၢႆႉသူတ်းၶႃႈႁဝ်း ၽၢၼ်ႇၾဵတ်ႉပုၵ်ႉ ၶႃႈႁဝ်း တၢင်းၽဵတ်ႉၼႆႉၶႃႈၼေႃႈ တၢင်းႁူႉယူႇၼႂ်းမိုဝ်းႁဝ်းၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးႁူပ်ႉမႃးထူပ်းၵၼ်ၸွမ်းပီႈၼွင်ႉႁဝ်းၶႃႈၼႆႉၶႃႈၼေႃႈ။ ၶမ်ႈၼႆႉၵေႃႈ မႃးလိုၵ်ႉဢိတ်းၼိုင်ႈၼႆႉၶႃႈၼေႃႈ ၵူၺ်းၵႃႈဝႃႈ ဢမ်ႇပဵၼ်သင်ၶႃႈၼေႃႈ ဢမ်ႇမီးၵူၼ်းတူၺ်းမၼ်းၵေႃႈ ပေႃးဝႃႈထၢႆႇၵႂႃႇယဝ်ႉၼႆၵေႃႈ တေပၼ်ထိုၵ်း ယဝ်ႉၵေႃႈ တေဢဝ်လူင်းဝႆႉၼႂ်းၽဵတ်ႉၶႃႈႁဝ်းယူႇၼႆႉၶႃႈၼေႃႈ။ ယဝ်ႉၵေႃႈ တေဢဝ်လူင်းဝႆႉထႅင်ႈတီႈၶျွင်ႈယူႇထုပ်ႉၶႃႈႁဝ်း ၵဵဝ်ႇၸႂ်ၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေဢဝ်လွင်ႈတၢင်း ၵဵဝ်ႇၵပ်းပၢင်လိူၵ်ႈတင်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပၢင်လိူၵ်ႈတင်ႈၵေႃႈ ၸမ်တေထိုင်မႃးလွႆးလွႆးၼႆႉၶႃႈၼေႃႈ။ ပေႃးၼပ်ႉၶၢဝ်းယၢမ်းမၼ်းၵေႃႈ ၸမ်မႃး ၸမ်မႃးၼၼ်ႉၶႃႈၼေႃႈ။ ၼင်ႇႁိုဝ် တေပဵၼ်ၽွၼ်းလီၼၼ်ႉၶႃႈၼေႃႈ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈႁူႉၶၢဝ်ႇငၢဝ်းၶိုတ်းတၼ်း တွၼ်ႈတႃႇတေတဵမ်ၼၼ်ႉၶႃႈၼေႃႈ တွၼ်ႈတႃႇတေႁၢင်ႈႁႅၼ်း တႃႇတေတွတ်ႈၶႅပ်းၵၢင်ၸႂ်ၼၼ်ႉၶႃႈၼေႃႈ။ ဢၼ်တေမီးလိူၵ်ႈတင်ႈ ဝၼ်းထီႉ 8 11 လိူၼ် 2020 ၼၼ်ႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးႁူပ်ႉမႃးထူပ်းၵၼ် ၼႂ်းဝၼ်းမိူဝ်ႈၼႆႉၵေႃႈ ၶၢဝ်းယၢမ်း 9 မူင်းၶိုင်ႈၼႆႉၶႃႈၼေႃႈ 9 မူင်းၶိုင်ႈၼႆႉၶႃႈၼေႃႈ။ ၵေႃႈ ပဵၼ်ၼႂ်းလၢႆးၵၢၼ်တၢင်းႁူႉတၢင်းႁၼ်ၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ တေဢဝ်လွင်ႈတၢင်းလၢႆးၸိုဝ်ႈၼႆႉၶႃႈၼေႃႈ သဵၼ်ႈမၢႆလၢႆးၸိုဝ်ႈ တီႈပီႈၼွင်ႉၶႃႈ တၢင်ႇၵႂႃႇတီႈ သถานทูตၼၼ်ႉၶႃႈၼေႃႈ တၢင်ႇၵႂႃႇတီႈလုမ်းၽွင်းတၢင်ၼၼ်ႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ လႆႈတၢင်ႇၵႂႃႇယဝ်ႉၼႆၵေႃႈ ၵမ်းၼႆႉၵေႃႈ ဢွၵ်ႇမႃးယဝ်ႉၼႆၶႃႈၼေႃႈ။ ဢွၵ်ႇမႃးတႄႇမိူဝ်ႈဝၼ်းထီႉ မိူဝ်ႈဢႃးတိတ်ႉပူၼ်ႉၼႆၶႃႈၼေႃႈ ၵေႃႈဢွၵ်ႇမႃးယဝ်ႉၼႆၶႃႈ။ ၵေႃႈပေႃးမႃးတူၺ်းသဵၼ်ႈမၢႆ ဢၼ်တီႈႁဝ်းၶႃႈတၢင်ႇၵႂႃႇၼႆႉၼႆၵေႃႈ တေမီးယူႇ ႁူမ်ႈတင်းမူတ်းၵေႃႈ တေမီးယူႇ 900 ၼႆၶႃႈၼေႃႈ 981 ၵေႃႉၼႆၶႃႈၼေႃႈ ဢၼ်တီႈတၢင်ႇသဵၼ်ႈမၢႆၵႂႃႇတီႈ လုမ်းၽွင်းတၢင် သถานทูตမၼ်းၼၼ်ႉၶႃႈၼေႃႈ တီႈဝဵင်းၵဵင်းမႂ်ႇၼႆၶႃႈၼေႃႈ။ ၵူၺ်းၵႃႈဝႃႈ တီႈမိူင်းၵွၵ်ႇတၢင်ႇတီႈတႄႉၵေႃႈ ဢမ်ႇႁူႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢၼ်ၼႆႉတႄႉၵေႃႈ ၶေႃႈမုၼ်းဢၼ်ၼႆႉၵေႃႈ တေ ၶႃႈႁဝ်းပိုင်ႈဢိင်ဢဝ်မႃးတီႈတၢင်းၽဵတ်ႉၶႃႈၼေႃႈ ၽဵတ်ႉၶွင် သถานทูตၼၼ်ႉၶႃႈၼေႃႈ ၽွင်းတၢင်ၼႆၶႃႈၼေႃႈ တီႈ ၽွင်းတၢင်မိူင်းမၢၼ်ႈ ဢၼ်တီႈပၵ်းယူႇဝႆႉယူႇတီႈဝဵင်းၵဵင်းမႂ်ႇၼၼ်ႉၶႃႈၼေႃႈ။ ၵေႃႈမီးယူႇ တင်းမူတ်းၼႆႉၵေႃႈ 981 ၵေႃႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶမ်ႈၼႆႉတႄႉၵေႃႈ တေမႃးဢၢၼ်ႇၼႄလၢႆးၸိုဝ်ႈတႄႉၵေႃႈ တေပဵၼ် ဢၼ်ယူႇဝႆႉၼႂ်းမိူင်းတႆးၵူၺ်းၼႆၶႃႈၼေႃႈ။ ဢၼ်ယူႇဝႆႉၼႂ်းမိူင်းတႆး ယဝ်ႉၵေႃႈမႃးႁဵတ်းၵၢၼ်ၼႂ်းမိူင်းၸိုင်ႈထႆး ယဝ်ႉၵေႃႈ ၵမ်းၼၼ်ႉၵေႃႈ ဢၼ်တီႈမီးသုၼ်ႇၶႃႈၼေႃႈ မီးသုၼ်ႇတွၼ်ႈတႃႇတေ မီးသိတ်ႉတွၼ်ႈတႃႇတေလိူၵ်ႈတင်ႈၼႂ်းပီ 2020 ၼႆၶႃႈၼေႃႈ။ ၵေႃႈတေပဵၼ် ဢၼ်တီႈသူင်ႇမႃးၵေႃႈတေပဵၼ် ၸႄႈတွၼ်ႈၶႃႈၼေႃႈ ၸႄႈတွၼ်ႈ ၵေႃႈတေမီးယူႇ ၵဵင်းမႂ်ႇၼၼ်ႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ဢမ်ႇပေႃးလၢတ်ႈၼမ် ပီႈၼွင်ႉၶႃႈၵေႃႈ တေပွင်ႇၸႂ်ၶႃႈၼေႃႈ။ ဢၼ်တီႈဝႃႈတၢင်ႇသဵၼ်ႈမၢႆၵႂႃႇ ဢၼ်ၶဝ်ႁွင်ႉဝႃႈ ၽိုၼ်မိူၼ်ၶႃႈၼေႃႈ ၽိုၼ်မိူၼ် 15 ၼၼ်ႉၶႃႈၼေႃႈ။ ဢၼ်တီႈႁဝ်းၶႃႈတၢင်ႇၵႂႃႇၼၼ်ႉၼႆၵေႃႈ ၼႂ်းၽၢၵ်ႈၼိူဝ်ၼၼ်ႉၶႃႈၼေႃႈ ပေႃးၵၢၼ်ထႆးၶႃႈၼေႃႈ ၼႂ်းပွတ်းတွၼ်ႈၽၢၵ်ႈၼိူဝ်ၼၼ်ႉၼႆၵေႃႈ တေမီးဝဵင်းၵဵင်းမႂ်ႇၼၼ်ႉၶႃႈၼေႃႈ ၸႄႈတွၼ်ႈၵဵင်းမႂ်ႇ ယဝ်ႉၵေႃႈ လမ်းပုၼ်း လမ်းပၢင်း ယဝ်ႉၵေႃႈ ဢုတ်ႉတရတိတ်ႉၼႆၶႃႈၼေႃႈ ယဝ်ႉၵေႃႈ ၽႄႈၼႆၶႃႈၼေႃႈ ယဝ်ႉၵေႃႈ ၸင်ႇဝတ်ႇၼၢၼ်ႈ ၽယဝ်း ၵဵင်းႁၢႆး မႄႈႁွင်ႈသွၼ်ၼႆၶႃႈၼေႃႈ။ ၼႂ်း ၵဝ်ႈၸင်ႇဝတ်ႇၼႆၶႃႈၼေႃႈ တင်းမူတ်းၼႆၵေႃႈ မီးယူႇ 981 ၵေႃႉၼႆၶႃႈၼေႃႈ ဢၼ်တီႈ လၢႆးၸိုဝ်ႈဢၼ်တီႈမီးသုၼ်ႇတွၼ်ႈတႃႇတေတွတ်ႈၼႆၶႃႈၼေႃႈ။ ၵမ်းၶႃႈၸင်ႇၵွႆႈဢၢၼ်ႇၼႄၶႃႈၼေႃႈ။ ဢၼ်ၼႆႉ ပၢင်လိူၵ်ႈတင်ႈၼႆႉၵေႃႈ ဢၼ်တေမီးမႃးၵေႃႈ ပေႃးမႃးႁူဝ် ပေႃးမႃးယေႃႈႁူဝ်ႁုပ်ႈၼၼ်ႉၶႃႈၼေႃႈ ၵေႃႈ ပီႈၼွင်ႉၶႃႈၵေႃႈ ၵမ်ႈၽွင်ႈၵေႃႈ တေပွင်ႇၸႂ်တေႁူႉၵၼ်ယူႇၶႃႈၼေႃႈ။ ၵေႃႈမၼ်းၵေႃႈမီးမႃး ၸိူင်ႉႁိုဝ်ၼႆ ပေႃးပီႈၼွင်ႉၶႃႈ ဢၼ်ၵႆႉယၢမ်ႈဢၢၼ်ႇပိုၼ်း ဢၼ်ၼၼ်ႉၵေႃႈ ၵႆႉတူၺ်းၼႂ်းထီႇဝီႇ ၵႆႉတူၺ်းၼႂ်းၶျွင်ႈယူႇထုပ်ႉ တီႈၵဵဝ်ႇၵပ်းလွင်ႈ ၵၢၼ်ဝၢၼ်ႈၵၢၼ်မိူင်းၼၼ်ႉၶႃႈၼေႃႈ ၵေႃႈတေပွင်ႇၸႂ်ၵၼ်ၼၼ်ႉၶႃႈၼေႃႈ ဝႃႈ ပၢင်လိူၵ်ႈတင်ႈၼႆႉ မၼ်းႁဵတ်းသင်လႄႈ ပိူၼ်ႈႁွင်ႉပၢင်လိူၵ်ႈတင်ႈ ၵွပ်ႈပိူဝ်ႈဝႃႈ ၸတ်းၶိုၼ်ႈမႃးယဝ်ႉၵေႃႈ ႁဝ်းမီးသိတ်ႉမီးသဵင်ၼၼ်ႉၶႃႈၼေႃႈ ၵေႃႈဢဝ် ႁဝ်းၵေႃႈ ႁဝ်းၵျိူၵ်ႈၵေႃႉလႂ် ၽွင်း ႁဝ်းၵျိူၵ်ႈၽွင်းတႅၼ်းၵေႃႉလႂ် ဢၼ်တေမႃးႁဵတ်းပၼ်ၽွၼ်းလီ တွၼ်ႈတႃႇ ၼႃႈဝၢၼ်ႈတႃႇၼႃးႁဝ်း ၼႃႈဝၢၼ်ႈတႃႇမိူင်းႁဝ်းၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇလိူၵ်ႈၼၼ်ႉၶႃႈၼေႃႈ။ လိူၵ်ႈယဝ်ႉၵေႃႈ ၸင်ႇဝႃႈတေမီးၶႅပ်းဝႆႉ ႁဝ်းၶႃႈၵျိူၵ်ႈၼႆၵေႃႈ တူၺ်းယဝ်ႉၶႃႈ ႁဝ်းၶႃႈၵေႃႈတူၺ်း တူၺ်းၵေႃႈလိူၵ်ႈၼၼ်ႉၶႃႈၼေႃႈ။ လိူၵ်ႈႁႂ်ႈမၼ်း တွၼ်ႈတႃႇတေမႃးပဵၼ်ၽွၼ်းလီ တွၼ်ႈတႃႇတေမႃးပဵၼ်ၽွၼ်းလီ ၼႂ်းဝၢၼ်ႈၼႂ်းမိူင်းႁဝ်းၼၼ်ႉၶႃႈၼေႃႈ။ ၵေႃႈလႆႈလိူၵ်ႈတူဝ်တႅၼ်းၵႂႃႇၼၼ်ႉၶႃႈၼေႃႈ တွၼ်ႈတႃႇတေႁဵတ်းသၢင်ႈၼႃႈၵၢၼ်ၼၼ်ႉၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ၽွင်းတႅၼ်းၼႆႉ ပေႃးလိူၵ်ႈၵေႃႈယဝ်ႉၼႆ ဢမ်ႇၸႂ်ႈၶႃႈၼေႃႈ။ လိူၵ်ႈၵေႃႈတေ ႁႂ်ႈၶဝ်ႁဵတ်းၵၢၼ်ပၼ်ႁဝ်းၼၼ်ႉၶႃႈၼေႃႈ။ ပၢင်လိူၵ်ႈတင်ႈၼၼ်ႉ တေမီးၸိူင်ႉၼႆၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ပၢင်လိူၵ်ႈတင်ႈမီးၵေႃႈမီးၵႃႈယဝ်ႉ မၼ်းၵဵဝ်ႇယၢင်ႇတင်းႁဝ်းၼႆႉ မၼ်းၸႂ်ႈၶႃႈၼေႃႈ။ ႁဝ်းၶႃႈပဵၼ်ၵူၼ်းမႃးၼိုင်ႈၵေႃႉၼႆႉ ပေႃးဝႃႈပဵၼ်ဝၢၼ်ႈမိူင်းတီႇမူဝ်ႇၶရေႇသီႇမႃးၼႆႉ ပေႃးဝႃႈမၼ်းတေတွင်ႈတေလႆႈမီးပၢင်လိူၵ်ႈတင်ႈၼၼ်ႉၶႃႈၼေႃႈ။ တေမီးပၢင်လိူၵ်ႈတင်ႈယဝ်ႉၵေႃႈ ပေႃးဝႃႈၵူၼ်းၼႆႉ ပေႃးဢႃႇသၢၵ်ႈ 18 ၶိုၼ်ႈၼိူဝ် ယဝ်ႉၵေႃႈမီးဝႂ်ၵပ်းတူဝ်ၼႆႉၵေႃႈ ပဵၼ်ၵူၼ်းမိူင်းလႂ်ၵေႃႈၶႃႈၼေႃႈ။ ပေႃးပဵၼ်ၵူၼ်းမိူင်းထႆးၵေႃႈ မီးဝႂ်ၵပ်းတူဝ်ၵူၼ်းမိူင်းထႆးၼၼ်ႉၶႃႈၼေႃႈ။ ပေႃးပဵၼ်ၵူၼ်းမိူင်းႁူမ်ႈတုမ်ၵေႃႈ တေလႆႈမီးဝႂ်ၵပ်းတူဝ်မိူင်းႁူမ်ႈတုမ်ၼၼ်ႉၶႃႈၼေႃႈ။ ၼႂ်းဝႂ်ၵပ်းတူဝ်မိူင်းႁူမ်ႈတုမ်ၼၼ်ႉၼႆႉၵေႃႈ ႁဝ်းၶႃႈၵေႃႈ ဢမ်ႇလႆႈသႂ်ႇဝႆႉပဵၼ်ၸိုဝ်ႈၽႂ် ၸၢဝ်းၶိူဝ်းၽႂ်ၶႃႈၼေႃႈ။ ႁဝ်းၵေႃႈသႂ်ႇဝႆႉၸိုဝ်ႈႁဝ်း ယဝ်ႉၵေႃႈသႂ်ႇဝႆႉၸၢဝ်းၶိူဝ်းႁဝ်းၼၼ်ႉၶႃႈၼေႃႈ။ ႁဝ်းၶႃႈပဵၼ်တႆးၵေႃႈ သႂ်ႇဝႆႉၸိုဝ်ႈတႆးၼၼ်ႉၶႃႈၼေႃႈ။ သႂ်ႇဝႆႉၸၢဝ်းၶိူဝ်းတႆးၶႃႈၼေႃႈ။ မၼ်းၸႂ်ႈဝႃႈႁဝ်းၶႃႈပဵၼ်ဝႂ်မိူင်းႁူမ်ႈတုမ်သေတႃႉၵေႃႈ ဢမ်ႇၸႂ်ႈတီႈဝႃႈႁဝ်းၶႃႈသႂ်ႇၸၢဝ်းၶိူဝ်းပိူၼ်ႈၼႆ မၼ်းၸႂ်ႈၶႃႈၼေႃႈ။ ပေႃးဝႃႈပုင်ႇတႅင်ႇႁဝ်းၶႃႈၵႂႃႇႁဵတ်းၼႆ ၵႃႈၼၼ်ႉပိူၼ်ႈဢမ်ႇသႂ်ႇပၼ် ႁဝ်းၶႃႈမႃးဢၢၼ်ႇတူၺ်းၼႆ ပိူၼ်ႈဢမ်ႇသႂ်ႇပၼ်တၢင်ႇၸၢဝ်းၶိူဝ်းၼႆ ႁဝ်းၶႃႈၵေႃႈဢမ်ႇၽွမ်ႉၶႃႈၼေႃႈ။ ႁဝ်းၶႃႈၵေႃႈဢမ်ႇယွမ်းႁပ်ႉၶႃႈၼေႃႈ။ ႁဝ်းၶႃႈၵေႃႈပဵၼ်တႆးၼႆၵေႃႈ သႂ်ႇၸၢဝ်းၶိူဝ်းတႆးၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ႁဝ်းၶႃႈၵေႃႈတေလႆႈၵႂႃႇလိူၵ်ႈၼၼ်ႉၶႃႈၼေႃႈ။ ပီႈၼွင်ႉၶႃႈ ဢၼ်တၢင်ႇၵႂႃႇယဝ်ႉၼႆၵေႃႈ ယႃႇပေလူင်ပေလိုမ်းၼၼ်ႉၶႃႈၼေႃႈ။ ၵေႃႈၵႆႉတူၺ်း ၵႆႉတူၺ်းၶၢဝ်ႇပၼ်ၼၼ်ႉၶႃႈၼေႃႈ။ ၶၢဝ်ႇငၢဝ်းၼၼ်ႉၶႃႈၼေႃႈ။ ဢၼ်ၼႆႉဝႃႈလွင်ႈတူင်ႉၼိုင် တၢင်းမိူင်းႁဝ်းမၼ်းမီးၸိူင်ႉႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ สส ၽၵ်ႉၵၢၼ်မိူင်းၶႃႈၼေႃႈ ၽွင်းတႅၼ်းပႃႇတီႇဢၼ်တီႈႁဝ်းၵျိူၵ်ႈၼၼ်ႉ ၶဝ်လူင်းႁႃသဵင် ၶဝ်လၢတ်ႈၸိူင်ႉယင်ၽွင်ႈၼၼ်ႉၶႃႈၼေႃႈ။ ၶဝ်လၢတ်ႈယင်ၽွင်ႈ ဝႃႈၶဝ်တေမႃးႁဵတ်းပၼ်ယင်ယင်ယင်ၼႆ ႁဝ်းၵေႃႈတေလႆႈတူၺ်း တေလႆႈႁူႉဝႆႉၼၼ်ႉၶႃႈၼေႃႈ ဝႃႈၶဝ်မႃးတေမႃးႁဵတ်းပၼ်ယင်ၶႃႈၼေႃႈ။ ႁဝ်းၵေႃႈတေလႆႈတူၺ်းႁူႉဝႆႉဝႃႈ ဢေႃႈ ပႃႇတီႇဢၼ်ၼႆႉ ၶဝ်တေႁဵတ်းပၼ်ၼႆၼႆဝႃႈၼႆၶႃႈ။ ႁဝ်းၵေႃႈတႅမ်ႈဝႆႉ တွင်းဝႆႉ မၢႆဝႆႉၼၼ်ႉၶႃႈၼေႃႈ။ ပႃႇတီႇလႂ်ၵေႃႈယဝ်ႉၶႃႈ ပေႃးဝႃႈၶဝ်မႃးႁႃသဵင်ၼႂ်းမိူင်းႁဝ်းၼၼ်ႉၶႃႈၼေႃႈ ႁဝ်းၵေႃႈတူၺ်းဝႆႉ ၸူတ်းဝႆႉ မၢႆဝႆႉ တႅမ်ႈဝႆႉၼၼ်ႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ ပႃႇတီႇၼႆႉ မၼ်းတေႁဵတ်း ဢႅပ်ႇႁဵတ်းပၼ် သုၼ်ႇလႆႈသုၼ်ႇပဵၼ် တွၼ်ႈတႃႇပီႈၼွင်ႉ ၼႂ်းဝၢၼ်ႈၼႂ်းသူၼ်ႁဝ်း ၼႂ်းမူႇဝၢၼ်ႈႁဝ်း ၼႂ်းဝဵင်းႁဝ်း တီႈယူႇၼႆၵေႃႈ ႁဝ်းၵေႃႈတႅပ်းတတ်းဝႃႈ တေလိူၵ်ႈၵေႃႉၼႆႉၼႆၵေႃႈ လိူၵ်ႈၼၼ်ႉၶႃႈၼေႃႈ။ တေလိူၵ်ႈပႃႇတီႇၼၼ်ႉၼႆၵေႃႈ ႁဝ်းၵေႃႈလိူၵ်ႈၵႂႃႇၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ တေမႃးတိုၵ်းသူၼ်းပီႈၼွင်ႉၶႃႈဝႃႈ လိူၵ်ႈဢၼ်ၼႆႉလႄႈ လိူၵ်ႈဢၼ်ၼႆႉလႄႈၼႆၵေႃႈ ဢမ်ႇၸၢင်ႈဝႃႈၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈမၼ်းပဵၼ်သိတ်ႉၶွင်ၽႂ်ၶွင်မၼ်းၼၼ်ႉၶႃႈၼေႃႈ။ သိတ်ႉၽႂ်သိတ်ႉမၼ်းၼၼ်ႉၶႃႈၼေႃႈ။ မၼ်းၼႃႇ ဢၼ်ပဵၼ်ၶွင်ၽႂ်ၶွင်မၼ်းၼၼ်ႉၶႃႈၼေႃႈ။ ယူႇတီႈဝႃႈၶႂ်ႈလိူၵ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၵၢၼ်တီႈႁဝ်းၶႃႈတေလိူၵ်ႈပႃႇတီႇ ႁဝ်းၶႃႈၵေႃႈတေလႆႈမေႃလဵပ်ႈႁဵၼ်းတူၺ်းၼၼ်ႉၶႃႈၼေႃႈ။ ဢမ်ႇၸႂ်ႈတီႈဝႃႈ ပေႃးထိုင်ဝၼ်းမႃး လိူၵ်ႈလၢၵ်ႈၶႃႈ ႁႂ်ႈသွၵ်ႈသၵ်ႉၼႆ မၼ်းၸႂ်ႈၶႃႈၼေႃႈ။ ပေႃးလိူၵ်ႈၸိူင်ႉၼၼ်ၵေႃႈ ၽိတ်းၼၼ်ႉၶႃႈၼေႃႈ။ မၼ်းၽိတ်းၶႃႈ။ ႁဝ်းလိူၵ်ႈ ပေႃးႁဝ်းလိူၵ်ႈၵူၼ်းၽိတ်းၼႆ မၼ်းယၢပ်ႇၸႂ်ၶႃႈၼေႃႈ။ 5 ပီၶႃႈၼႃႇ 5 ပီ ၸင်ႇၵွႆႈလႆႈလိူၵ်ႈထႅင်ႈၼိုင်ႈၵမ်းၼၼ်ႉၶႃႈၼေႃႈ။ ႁဝ်းၵေႃႈ ပေႃးၶႃႈလိူၵ်ႈၵူၼ်းၽိတ်းၼႆၵေႃႈ မၼ်းၵေႃႈတေမႃးယၢပ်ႇၸႂ် ပေႃႈမႄႈႁဝ်းၼၼ်ႉၶႃႈၼေႃႈ။ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းႁဝ်း ပီႈသမ်ႉဝႃႈ ႁဝ်းၶႃႈယူႇၼႂ်းမိူင်းထႆးသေတႃႉ ႁဝ်းၶႃႈယူႇႁၢင်ႇၵႆၵႆသေတႃႉၵေႃႈယဝ်ႉၶႃႈ ပေႃးဝႃႈႁဝ်းၶႃႈလႆႈလိူၵ်ႈၵႂႃႇယဝ်ႉ ႁဝ်းၶႃႈလႆႈလိူၵ်ႈၵႂႃႇယဝ်ႉ ဢမ်ႇၼၼ်ၵေႃႈ ႁဝ်းၶႃႈတၢင်ႇယွၼ်းဝႆႉယဝ်ႉ ဢမ်ႇၵႂႃႇလိူၵ်ႈၼႆၵေႃႈ ဢၼ်တီႈယၢပ်ႇၸႂ်ၼႆႉ ပေႃႈမႄႈပီႈၼွင်ႉႁဝ်း ဢၼ်ယူႇတၢင်းမိူင်းတႆးၼၼ်ႉၶႃႈၼေႃႈ။ မၼ်းၸႂ်ႈလႄႈဝႃႈ ႁဝ်းမႃးယူႇမိူင်းထႆး ႁဝ်းယူႇၼွၵ်ႈမိူင်းႁဝ်းယဝ်ႉ ဢမ်ႇတွင်ႈလိူၵ်ႈၵေႃႈလႆႈ မၼ်းၵဵဝ်ႇတင်းႁဝ်းၼႆ ပေႃးဝႃႈၼၼ် မၼ်းပဵၼ်ၸႂ်လၢႆးၶႃႈၼေႃႈ။ ဢၼ်ၼႆႉၵေႃႈ ပေႃႈမႄႈပီႈၼွင်ႉႁဝ်းၶႃႈၼႆႉ ယင်းတိုၵ်ႉမီးယူႇမိူင်းႁဝ်းၼၼ်ႉၶႃႈၼေႃႈ။ ယင်းတိုၵ်ႉယူႇဝႆႉတီႈမိူင်းႁဝ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ၶႃႈႁဝ်းၼႆႉယူႇပၢင်လူင်ၶႃႈၼေႃႈ။ ပေႃႈမႄႈၶႃႈၵေႃႈတိုၵ်ႉယူႇပၢင်လူင်ၶႃႈၼေႃႈ။ တီႈမိူၼ်ၼၼ်ၼႆၶႃႈၼေႃႈ။ ပေႃးပီႈၼွင်ႉၶႃႈယူႇၵႃႈလႂ်ၵေႃႈယဝ်ႉၼေႃႈ ယူႇၵေးသီး ၼမ်ႉၸၢင် ပၢင်လူင် လွႆလႅမ် လၢႆးၶႃႈ မိူင်းၵိုင် ၸႃႉၵႃႈ ၸိူဝ်းၼႆႉၶႃႈၼေႃႈ။ ဝိသႃႇဝႃႈ တူဝ်ၶႃႈမႃးယူႇမိူင်းထႆးသေတႃႉၵေႃႈ ပေႃႈမႄႈၶႃႈၼၼ်ႉ မၼ်းၸႂ်ႈဝႃႈယူႇၸွမ်းႁဝ်းၶႃႈၼေႃႈ။ ပေႃႈမႄႈၶႃႈသမ်ႉယူႇတီႈပုၼ်ႉ ႁႆႈသူၼ်ၼႃးၵေႃႈယူႇတီႈပုၼ်ႉၼႆၶႃႈၼေႃႈ။ ပေႃးမီးပၼ်ႁႃမႃးၼႆ ၵမ်းၼၼ်ႉ ပေႃးႁဝ်းဢမ်ႇမေႃလိူၵ်ႈတူဝ်တႅၼ်းႁဝ်းၼႆၵေႃႈ ၵမ်းၼၼ်ႉ ပေႃးမီးပၼ်ႁႃမႃးၵေႃႈ ယၢပ်ႇၼၼ်ႉၶႃႈၼေႃႈ။ ပေႃးတေၵႂႃႇပိုင်ႈဢိင်ပိူၼ်ႈၼႆၵေႃႈ ပေႃးဢမ်ႇၸႂ်ႈမဵဝ်းဝႃႈ ဢမ်ႇၸႂ်ႈလၢတ်ႈၵႂၢမ်းပွင်ႇၵၼ်ၼၼ်ႉၵေႃႈ မၼ်းၵေႃႈၶႂ်ႈယၢပ်ႇဢိတ်းၼၼ်ႉၶႃႈၼေႃႈ။ မၼ်းယၢပ်ႇၶႃႈ ၶႂ်ႈယၢပ်ႇဢိတ်း ၸႂ်တိုၼ်းယၢပ်ႇၼၼ်ႉၶႃႈၼေႃႈ။ မၼ်းတိုၼ်းယၢပ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လီလႆႈၵႂႃႇလိူၵ်ႈတင်ႈၼႆၶႃႈၼေႃႈ။ ၵေႃႈၶႂ်ႈမႃးတိုၵ်းသူၼ်းထိုင်ပီႈၼွင်ႉၶႃႈၼႆၶႃႈၼေႃႈ။ ၵူၺ်းၵႃႈဝႃႈ လွင်ႈလိူၵ်ႈတင်ႈၼႆႉတႄႉၵေႃႈ ႁၢၼ်ႉတေႃႇမၼ်းပေႃးယဝ်ႉၼႆၶႃႈၼေႃႈ။ ႁၢၼ်ႉတေႃႇမၼ်းပေႃးယဝ်ႉၼႆၶႃႈ တေၵႆႉၵႆႉမႃးလၢတ်ႈၼႄယူႇၼႆၶႃႈၼေႃႈ။ ယဝ်ႉ ပေႃးဝႃႈမီးႁၼ်ၶၢဝ်ႇငၢဝ်း ၼႂ်းၶၢဝ်ႇၽၢႆႇတႆး ဢမ်ႇဝႃႈၽၢႆႇထႆး ဢမ်ႇဝႃႈၽၢႆႇမၢၼ်ႈ ဢမ်ႇဝႃႈၶႃႈၼေႃႈ ၵေႃႈတေတူၺ်း ၵႆႉၵႆႉတူၺ်း ယဝ်ႉၵေႃႈ ဢဝ်မႃးလၢတ်ႈၼႄပၼ်ၵၼ်ၼၼ်ႉၶႃႈၼေႃႈ။ ၵေႃႈႁႂ်ႈမၼ်းပေႃးပဵၼ်တၢင်းႁူႉ ႁႂ်ႈႁဝ်းၶႃႈႁူႉဝႆႉၼၼ်ႉၶႃႈၼေႃႈ။ ၵေႃႈမိူဝ်ႈၵႆႈၶႃႈလၢတ်ႈၵႂႃႇၵေႃႈ ပၢင်လိူၵ်ႈတင်ႈၵေႃႈ ပေႃးလၢတ်ႈႁူဝ်ႁူဝ်ႁုပ်ႈၵေႃႈ မၼ်းၵေႃႈမီး မိူဝ်ႈပီ 1990 ၼၼ်ႉ မီးၵမ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ထိုင်မႃးပီ 2008 ၵေႃႈ ပီ ပီ 2008 ၼႆႉ မီးပဵၼ်ပၢင်ယၢၼ်ႇၵၢင်ၸႂ်ၼၼ်ႉၶႃႈၼေႃႈ။ မၼ်းၸင်ႇဝႃႈ ပၢင်တွတ်ႈ ပၢင်ၵမ်ႉထႅမ် ပၵ်းပိူင်ဢၼ်တီႈတေယိပ်းၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းၼၼ်ႉ တေလႆႈမီးပၵ်းပိူင်ၼၼ်ႉၶႃႈၼႃႇၼေႃႈ။ ၵေႃႈ ၶဝ်တႅမ်ႈယဝ်ႉၵေႃႈ ၵမ်းၼၼ်ႉ ၶဝ်မႃးထၢမ်ၵၢင်ၸႂ်ၵူၼ်းမိူင်းၼၼ်ႉၶႃႈၼေႃႈ။ ၵေႃႈလႆႈမၵ်းမၼ်ႈၵႂႃႇ မိူဝ်ႈ 2008 ၼၼ်ႉၶႃႈၼႃႇၼေႃႈ။ မိူဝ်ႈ 2008 ၼႆႉၶႃႈၼေႃႈ ဢၼ်တီႈႁဝ်းၶႂ်ႈယိပ်းဝႆႉ တေႃႈလဵဝ်ၼႆႉၶႃႈၼႃႇ ပၵ်းပိူင်တီႈၶဝ်ၸႂ်ႉဝႆႉ တေႃႈလဵဝ်ၼႆႉၶႃႈၼႃႇၼေႃႈ။ ဢၼ်တီႈဝႃႈ လူဝ်ႇၵႄႈႁႃႉ ဢမ်ႇၵႄႈၼႆၵေႃႈ မၼ်း ၼႃႈတီႈပုၼ်ႈၽွၼ်းၵေႃႈ မီးတီႈ ၵူၼ်းႁဵတ်းၵၢၼ်ၼၼ်ႉၶႃႈၼႃႇၼေႃႈ ၽူႈယႂ်ႇၵူၼ်းလူင်ႁဝ်းၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈပဵၼ်ၵူၼ်းဝၢၼ်ႈၵူၼ်းမိူင်းၵေႃႈ ႁဝ်းၶႃႈၵေႃႈလႆႈႁဵၼ်းတူၺ်းၸွမ်းၼၼ်ႉၶႃႈၼႃႇၼေႃႈ ဝႃႈ မၼ်းမီးၸိူင်ႉႁိုဝ် ၶဝ်ႁဵတ်းၵၢၼ်ၸိူင်ႉႁိုဝ် တေလႆႈၵႄႈၸိူင်ႉႁိုဝ် တေလႆႈမီးၸိူင်ႉႁိုဝ်ၵေႃႈ လႆႈဢုပ်ႇၵုမ်ၵၼ်ၼၼ်ႉၶႃႈၼႃႇၼေႃႈ။ ၵေႃႈ ၶဝ်ႈႁႃၵၼ်ၼၼ်ႉၶႃႈၼႃႇၼေႃႈ။ မၼ်းၸင်ႇဝႃႈ ၵူၼ်းလူင် တင်းၵူၼ်းလူင် တင်း ၵူၼ်းဝၢၼ်ႈၵူၼ်းသူၼ် ၵူၼ်းဝၢၼ်ႈၵူၼ်းမိူင်းၼၼ်ႉၶႃႈၼႃႇၼေႃႈ ၶဝ်ႈႁႃၵၼ်ဢုပ်ႇၵၼ်ၼၼ်ႉၶႃႈၼႃႇၼေႃႈ တွၼ်ႈတႃႇတေၵႄႈၼၼ်ႉၶႃႈၼႃႇၼေႃႈ။ မိူဝ်ႈ 2008 ၼႆႉၶႃႈၼေႃႈ ၼၼ်ႉပဵၼ်ပၢင်တွတ်ႈယၢၼ်ႇၵၢင်ၸႂ် မၵ်းမၼ်ႈ ပၵ်းပိူင်ဢၼ်တီႈၶဝ်ယိပ်းတေႃႈလဵဝ်ၶႃႈၼႃႇ ဢၼ်တီႈဝႃႈ ပၵ်းပိူင် 2008 ၼၼ်ႉၶႃႈၼႃႇၼေႃႈ။ ၵမ်းၼၼ်ႉ ပေႃးဝႃႈ မၵ်းမၼ်ႈယဝ်ႉၼႆၵေႃႈ 2010 မႃးၵေႃႈ မီးပၢင်လိူၵ်ႈတင်ႈၼၼ်ႉၶႃႈၼႃႇၼေႃႈ။ မီးပၢင်လိူၵ်ႈတင်ႈၵမ်းၼိုင်ႈၼႆၶႃႈၼေႃႈ။ ၵမ်းၼၼ်ႉ ထိုင်မႃးပီ 2015 ၵေႃႈ မီးထႅင်ႈၵမ်းၼိုင်ႈၼႆၶႃႈၼႃႇၼေႃႈ။ ယဝ်ႉၵေႃႈ ၵမ်းၼၼ်ႉ တေမႃးထႅင်ႈပီ 2020 ၼႆၶႃႈၼေႃႈ။ ၵေႃႈတေမီးထႅင်ႈၵမ်းၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ တေယၢမ်ႈတွတ်ႈ ၵမ်ႈၽွင်ႈၵေႃႈ တေပႆႇယၢမ်ႈတွတ်ႈၵေႃႈမီးၼၼ်ႉၶႃႈၼႃႇၼေႃႈ။ ၵမ်ႈၽွင်ႈၵေႃႈ တေယၢမ်ႈလိူၵ်ႈ ၵမ်ႈၽွင်ႈၵေႃႈ ပႆႇယၢမ်ႈလိူၵ်ႈၼၼ်ႉၶႃႈၼႃႇၼေႃႈ။ ၵေႃႈတေမီး လၢႆလၢႆၸိူဝ်ႉလၢႆလၢႆမဵဝ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇပဵၼ်ၶႃႈၼေႃႈ။ ပီႈသမ်ႉဝႃႈ ႁဝ်းၶႃႈဢမ်ႇယၢမ်ႈလိူၵ်ႈၼႆၵေႃႈ ပီၼႆႉႁဝ်းၶႃႈမီးသုၼ်ႇတေလႆႈလိူၵ်ႈၼႆၵေႃႈ ႁဝ်းၶႃႈၵေႃႈတူၺ်းပိူၼ်ႈၼႆၶႃႈၼေႃႈ။ ပိူၼ်ႈၵေႃႈတေ ၶၢဝ်ႇလၢႆလၢႆတီႈလၢႆလၢႆတၢင်းၵေႃႈ တေဢွၵ်ႇမႃးလၢတ်ႈၼႄလွၵ်းလၢႆးလိူၵ်ႈမၼ်းၼႆၶႃႈၼေႃႈ။ တေလႆႈလိူၵ်ႈၸိူင်ႉႁိုဝ် တေလႆႈၵႂႃႇလိူၵ်ႈၸိူင်ႉႁိုဝ် ၸႃႉၵႂႃႇၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးဢုပ်ႇၵၼ်ထႅင်ႈၵမ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶမ်ႈၼႆႉတႄႉၵေႃႈ တေမႃး လူၼႄၼႆၶႃႈၼေႃႈ ဢၢၼ်ႇၼႄ လၢႆးၸိုဝ်ႈပီႈၼွင်ႉၶႃႈ ဢၼ်တီႈတၢင်ႇ ယွၼ်းၵႂႃႇဝႆႉတီႈသထၢၼ်ထုတ်ႉၼၼ်ႉၶႃႈၼေႃႈ လုမ်းပွင်တၢင်ၼၼ်ႉၶႃႈၼေႃႈ။ ၶႃႈတေဢၢၼ်ႇၼႄတႄႉၵေႃႈ တေပဵၼ်ၼႂ်း ဝဵင်းၵဵင်းမႆႇၶႃႈၼေႃႈ။ ၵမ်ႈၼမ်တႄႉၵေႃႈ ပေႃးမႃးဢၢၼ်ႇတူၺ်းၼႂ်းၽိုၼ်မိူၼ်တႄႉၵေႃႈ ဢၼ်တီႈၶဝ်ပိုၼ်ၽၢဝ်ႇဝႆႉတႄႉၵေႃႈ မိူၼ်ၸိူင်ႉၼင်ႇဝႃႈ ဢၼ်တီႈႁၼ်ဝႆႉတႄႉၵေႃႈ ၵဵင်းမႆႇ လမ်းပုၼ်း လမ်းပၢင်း ၸိူဝ်းၼႆႉၶႃႈၼေႃႈ။ ဢုတရတိတ်ႉဝႃႈ ၽႄႈဝႃႈ ၼၢၼ်ႈ ၽယဝ်း ၵဵင်းႁၢႆး မႄႈႁွင်ႈသွၼ် ၸိူဝ်းတႄႉၵေႃႈ တေၵမ်ႈပေႃးႁၼ်ၼႆၶႃႈၼေႃႈ။ ႁၼ် ၵမ်ႈၼမ်ၵေႃႈ တေပဵၼ်ၼႂ်းၸႄႈတွၼ်ႈၵဵင်းမႆႇ လမ်းပုၼ်း လမ်းပၢင်း ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ ပႂ်ႉထွမ်ႇတူၺ်းၶႃႈၼေႃႈ ဝႃႈတေၸွင်ႇတေပႃးၸိုဝ်ႈ ဢမ်ႇပႃးၸိုဝ်ႈၶႃႈၼေႃႈ။ ဢၼ်တီႈပီႈၼွင်ႉၶႃႈလႆႈတၢင်ႇယွၼ်းၵႂႃႇဝႆႉၼၼ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈဢၢၼ်ႇၵႂႃႇယဝ်ႉလႄႈ ပီႈၼွင်ႉၶႃႈ ဢမ်ႇတၼ်းထွမ်ႇၶိုၼ်းၼႆၵေႃႈ ၵေႃႈတူၺ်းလႆႈ ၶဝ်ႈၵႂႃႇတူၺ်းလႆႈတီႈၽဵတ်ႉၶႃႈၵေႃႈလႆႈၶႃႈၼႃႇ။ ၽဵတ်ႉၶႃႈ တီႈၶႃႈထၢႆႇသွတ်ႉသူတ်ႉယူႇ ယၢမ်းၽွင်းတေႃႈလဵဝ်ၼႆႉၼႆၶႃႈၼေႃႈ။ ဢၼ်မီးၸိုဝ်ႈဝႃႈ တၢင်းႁူႉယူႇၼႂ်းမိုဝ်းႁဝ်းၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ပႆႇလႆႈၵူတ်းတိတ်းတၢမ်းၵေႃႈ ၵူတ်းတိတ်းတၢမ်းဝႆႉလႆႈယူႇၼႆၶႃႈၼေႃႈ။ တဵၵ်းတိတ်းတၢမ်းဝႆႉၼႆၶႃႈၼေႃႈ။ မီးၶၢဝ်ႇငၢဝ်းသင်သေဝႃႈၼႆၵေႃႈ တေမႃးၽၢၵ်ႇတွၼ်ႈမွၵ်ႇလၢတ်ႈၼႄပၼ်ၵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈၵႂႃႇတိတ်းတၢမ်းတီႈၶျွင်ႈယူႇထုပ်ႉၵေႃႈလႆႈၼႆၶႃႈၼေႃႈ။ ၵေႃႈၸိုဝ်ႈၶျွင်ႈယူႇထုပ်ႉၵေႃႈ ၵႅဝ်ႈၸႂ်ၼႆၶႃႈၼေႃႈ။ KAEW ၼႆၶႃႈၼေႃႈ။ ယဝ်ႉၵေႃႈ KAI ၼႆၶႃႈၼေႃႈ။ ၵေႃႈၵႅဝ်ႈၸႂ်ၼႆၶႃႈၼေႃႈ။ ၶဝ်ႈၵႂႃႇတိတ်းတၢမ်းတီႈၶျွင်ႈယူႇထုပ်ႉၵေႃႈလႆႈၼႆၶႃႈၼေႃႈ။ တိတ်းတၢမ်းတီႈၼၼ်ႈၵေႃႈလႆႈၼႆၶႃႈၼေႃႈ။ ဢၼ်တီႈၶႃႈတေမႃးဢၢၼ်ႇၼႄၼႆႉၵေႃႈ တေပဵၼ်ၼႂ်းမိူင်းတႆးၼႆၶႃႈၼေႃႈ။ ပဵၼ်ၵူၼ်းပီႈၼွင်ႉၶႃႈ ဢၼ်ယူႇသၢင်ႈသဝ်းဝႆႉၼႂ်းမိူင်းၸိုင်ႈတႆး ယဝ်ႉၵေႃႈမႃးႁဵတ်းၵၢၼ်ဝႆႉၼႂ်းမိူင်းထႆးၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼၼ်ႉ ၶႃႈတေဢၢၼ်ႇၼႄၼႆၶႃႈၼေႃႈ။ တင်းမူတ်းၼႆႉ တေမီးယူႇ 805 ၵေႃႉၼႆၶႃႈၼေႃႈ။ ဢၼ်တီႈတၢင်ႇယွၼ်းမႃးတီႈသထၢၼ်ထုတ်ႉၼၼ်ႉၵေႃႈ လုမ်းပွင်တၢင်မိူင်းမၢၼ်ႈၼႆၶႃႈၼေႃႈ တီႈဝဵင်းၵဵင်းမႆႇၶႃႈၼေႃႈ မီးယူႇ 981 ၵေႃႉၼႆၶႃႈၼေႃႈ။ 981 ၵေႃႉၼႆႉ မၼ်းတေပႃး မိူၼ်ၸိူင်ႉၼင်ႇဝႃႈ ယၢင်ႇၵုင်ႈၶႃႈၼေႃႈ ဝဵင်းလူင်တႃႈၵုင်ႈၶႃႈၼေႃႈ ဝႃႈၵႂၢမ်းတႆးၶႃႈ ဝဵင်းလူင်တႃႈၵုင်ႈ ယၢင်ႇၵုင်ႈ ယဝ်ႉၵေႃႈ ဝဵင်းမၢၼ်ႈတလေး ႁွင်ႉဝႃႈ ဝဵင်းလိူဝ်ႇၶႃႈၼေႃႈ။ ၸႃႉၵႂႃႇၸိူဝ်းၼႆႉၵေႃႈ မီးၶႃႈၼေႃႈ မီးပႃးၼႆၶႃႈ။ ၵူၺ်းၵႃႈဝႃႈ ၶႃႈ ဢၼ်ၼၼ်ႉတႄႉ ၶႃႈတေဢမ်ႇဢၢၼ်ႇၶႃႈၼေႃႈ ၵွပ်ႈပိူဝ်ႈမၼ်းပႃးၸိုဝ်ႈႁဝ်းၼႆၶႃႈၼေႃႈ။ ၶႃႈတေဢမ်ႇဢၢၼ်ႇၶႃႈ ဢၼ်ၼၼ်ႉတႄႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၶႂ်ႈႁူႉၼႆၵေႃႈ ၶဝ်ႈၵႂႃႇတူၺ်းတီႈၽဵတ်ႉၶႃႈၼေႃႈ ၽဵတ်ႉၾဵတ်ႉပုၵ်ႉ သထၢၼ်ထုတ်ႉမၢၼ်ႈၵေႃႈလႆႈၼႆၶႃႈၼေႃႈ တီႈၵုင်းသုၼ်မၢၼ်ႈၵေႃႈလႆႈၼႆၶႃႈ။ ၵူၺ်းၵႃႈဝႃႈ တီႈၶႃႈတေမႃးဢၢၼ်ႇၼႆႉတႄႉၵေႃႈ တေပဵၼ် ၸိုဝ်ႈဢၼ်ပဵၼ်ပီႈၼွင်ႉၶႃႈ ယူႇဝႆႉၼႂ်းဝဵင်းၵဵင်းမႆႇ ယဝ်ႉၵေႃႈ ပဵၼ်တၢင်းမိူင်းတႆးၼၼ်ႉၶႃႈၼေႃႈ။ ယူႇပေႃးတၢင်းမိူင်းတႆး ယဝ်ႉၵေႃႈ ၵမ်းၼၼ်ႉၵေႃႈ ႁမ်ႉတေမႃး ယဝ်ႉၵေႃႈ ၵမ်းၼၼ်ႉ မႃးႁဵတ်းၵၢၼ်ၼႂ်းဝဵင်းၵဵင်းမႆႇ မႃးႁဵတ်းၵၢၼ်ၼႂ်းမိူင်းၸိုင်ႈထႆးၼႆႉၶႃႈၼေႃႈ။ ပွတ်းၼိူဝ် ပွတ်းၽၢၵ်ႈၼိူဝ်ၶႃႈၼေႃႈ၊ ပွတ်းႁွင်ႇၶႃႈၼေႃႈ၊ ပွတ်းတၢင်းတႂ်ႈၶႃႈၼေႃႈ၊ ပဵၼ်ပွတ်းၼိူဝ်ၶႃႈ ၽၢၵ်ႈၼိူဝ်ၶႃႈၼေႃႈ။ ဢၼ်တီႈတၢင်းၵုင်းထဵပ်ႈတႄႉၵေႃႈ တေပဵၼ် ဢၼ်ၼၼ်ႉတႄႉၵေႃႈ ဢမ်ႇႁၼ်မႅၼ်ႈၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၵူၺ်းၵႃႈဝႃႈ ၶဝ်ၵေႃႈပိုၼ်ၶၢဝ်ႇဝႆႉယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈၵေႃႈဢမ်ႇလႆႈၵႂႃႇတိတ်းတၢမ်းဝႆႉၽဵတ်ႉၶဝ်ၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ တေပဵၼ်ထႅင်ႈဢၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၼၼ်ႉတႄႉ ၶမ်ႈၼႆႉတႄႉၵေႃႈ တေမႃးဢၢၼ်ႇၼႄပီႈၼွင်ႉၶႃႈၼႆၶႃႈၼေႃႈ။ မီးယူႇ 805 ၵေႃႉၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းၼၢၼ်းယဝ်ႉၶႃႈ။ ၵွပ်ႈပိူဝ်ႈဝႃႈ မၼ်းတေမီးၸိုဝ်ႈႁဝ်းႁေ ယဝ်ႉၵေႃႈ ၸိုဝ်ႈပေႃႈႁဝ်း ယဝ်ႉၵေႃႈ တီႈယူႇႁဝ်း ၸိူင်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ပီႈၼွင်ႉၶႃႈ ယူႇႁၢင်လူင်ၼႆႉ ယူႇသၼ်သၢႆးၼႆႉ ယူႇမႄႈၸူဝ်ႉၼႆႉ ၸႃႉၵႂႃႇၸိူင်ႉၼႆၶႃႈၼေႃႈ။ ၵေႃႈတေမီးဝႆႉ ဢၼ်တေၼႄဝႆႉသၢမ်ၶျွင်ႈၼႆၶႃႈၼေႃႈ။ ပေႃးဝႃႈ ဢၼ်တီႈၽူႈတီႈမီး မိူၼ်ၸိူင်ႉၼင်ႇဝႃႈ ၽူႈတီႈဢၼ်တေၵႂႃႇမီးသုၼ်ႇတွတ်ႈၶႅပ်းၵၢင်ၸႂ်ၼႆၶႃႈၼႃႇ။ ပေႃးဢၼ်တၢင်းမိူင်းႁဝ်းၵေႃႈ တေလႆႈၵႂႃႇတူၺ်းၶႃႈၼေႃႈ။ ပေႃးဢၼ်တၢင်းမိူင်းႁဝ်းတႄႉၵေႃႈ တေလႆႈၵႂႃႇတူၺ်းတီႈပိူၼ်ႈတေတွတ်ႈၶႅပ်းၵၢင်ၸႂ်ၼၼ်ႉၶႃႈၼေႃႈ။ ပိူၼ်ႈၵေႃႈတေႁဵတ်းဝႆႉၶႃႈၼေႃႈ။ ၽၢႆႇပုၼ်ႈမီးပုၼ်ႈၽွၼ်းၶဝ်ၵေႃႈ တေႁဵတ်းဝႆႉ ယဝ်ႉၵေႃႈ ၵမ်းၼၼ်ႉၵေႃႈ ဝၼ်းၸမ်တေတွတ်ႈမႃးၼႆၵေႃႈ ႁဝ်းၶႃႈတေလႆႈၵႂႃႇတူၺ်းၼၼ်ႉၶႃႈၼေႃႈ။ ၵႂႃႇဢၢၼ်ႇတူၺ်းၸိုဝ်ႈႁဝ်း ၸွင်ႇမၼ်းပႃးၼၼ်ႉၶႃႈၼေႃႈ။ ၸွင်ႇမၼ်းပႃးၸိုဝ်ႈႁဝ်းၼႆၵေႃႈ ၵႂႃႇဢၢၼ်ႇတူၺ်းၼၼ်ႉၶႃႈၼေႃႈ။ ၵႂႃႇဢၢၼ်ႇတူၺ်းယဝ်ႉၵေႃႈ ပေႃးဝႃႈပႃးၸိုဝ်ႈႁဝ်းယဝ်ႉၼႆၵေႃႈ ပေႃးထိုင်ဝၼ်းတွတ်ႈမႃးၵေႃႈ ၵႂႃႇတွတ်ႈ တေပဵၼ်ၸိူင်ႉၼၼ်ၶႃႈၼေႃႈ။ ပေႃးတၢင်းမိူင်းႁဝ်းတႄႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးတၢင်းမိူင်းၸိုင်ႈထႆးတႄႉၵေႃႈ ၵွပ်ႈပိူဝ်ႈဝႃႈ ဢိင်ၼိူဝ်လၢႆလၢႆၸိူဝ်ႉလၢႆလၢႆမဵဝ်းၼၼ်ႉၶႃႈၼေႃႈ။ ႁဝ်းၶႃႈသမ်ႉလူဝ်ႇႁဵတ်းၵၢၼ်ႁေမဵဝ်းၼိုင်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈယူႇၵႆႁေမဵဝ်းၼႆၶႃႈၼေႃႈ။ ယဝ်ႉၵေႃႈ တီႈသถานทูตၼၼ်ႉၵေႃႈ တီႈလုမ်းၽွင်းတၢင်တႄႉၵေႃႈ ဢႅပ်ႇတေၼႄဝႆႉ ၼႄဝႆႉၵေႃႈ ၶႃႈဢမ်ႇပေႃးတမ်းၸႂ်ၶႃႈၼေႃႈ။ ဢႅပ်ႇတေၼႄဝႆႉယူႇၶႃႈယဝ်ႉၼေႃႈ။ ၶႃႈၵေႃႈဢမ်ႇလႆႈၵႂႃႇတူၺ်းၶႃႈၼေႃႈ။ ၵူၺ်းၵႃႈဝႃႈ လႆႈတူၺ်းတၢင်းၽဵတ်ႉၶဝ် တီႈၶဝ်ပိုၼ်ၽၢဝ်ႇဝႆႉၵူၺ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈတူၺ်းဝႆႉၼႂ်းၾဵတ်ႉပုၵ်ႉ ၼႂ်းၽဵတ်ႉၶဝ်ၵေႃႈ လႆႈယူႇၼႆၶႃႈၼေႃႈ။ ပေႃးထိုင်ဝၼ်းမႃး ပေႃးဝႃႈၶဝ်ပိုၼ်ၽၢဝ်ႇဝႃႈ မႃးတွတ်ႈလႆႈယဝ်ႉၼႆ ႁဝ်းၶႃႈၵေႃႈ ၸင်ႇၵွႆႈၵႂႃႇတွတ်ႈၵႂႃႇလိူၵ်ႈၵၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းႁဝ်းၶႃႈပႆႇၵႂႃႇဢၢၼ်ႇလၢႆးၸိုဝ်ႈတႄႉၵေႃႈ ႁဝ်းၶႃႈတေမႃးထွမ်ႇၽဵင်းၵႂၢမ်းႁေၵမ်းၼႆၶႃႈၼေႃႈ။ ထွမ်ႇၽဵင်းၵႂၢမ်းပုၵ်ႈၼိုင်ႈယဝ်ႉၵေႃႈ ၸင်ႇၵွႆႈၵႂႃႇထွမ်ႇတူၺ်းၸွမ်းၵၼ်ၼႆၶႃႈၼေႃႈ။ လၢႆးၸိုဝ်ႈပီႈၼွင်ႉၶႃႈၼႆၶႃႈၼေႃႈ ဝႃႈတေပႃးဢမ်ႇပႃးၼႆၶႃႈၼေႃႈ။ ဢၼ်တီႈတၢင်ႇၵႂႃႇတီႈသถานทูต လုမ်းၽွင်းတၢင်တီႈၵဵင်းမႆႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵႂႃႇထွမ်ႇၽဵင်းၵႂၢမ်းၸွမ်းၵၼ်ၵမ်းၼိုင်ႈၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ပီႈၼွင်ႉၶႃႈ တီႈၶဝ်ႈမႃးပၼ်ႁႅင်း တူၺ်းလၢႆႉသူတ်းၶႃႈၼႆၶႃႈၼေႃႈ။ ပေႃးဝႃႈ ၽၢၵ်ႇသျႄးဝႆႉၼိုင်ႈၼႆၶႃႈၼေႃႈ ႁႂ်ႈမၼ်းပေႃးပဵၼ်ၽွၼ်းလီ ႁႂ်ႈပီႈၼွင်ႉၶႃႈပေႃးလႆႈႁူႉၼႆၶႃႈၼေႃႈ။ ဢၼ်တီႈလႆႈတၢင်ႇယွၼ်းၵႂႃႇ လၢႆးၸိုဝ်ႈပီႈၼွင်ႉၶႃႈၼႆၶႃႈၼေႃႈ တၢင်ႇယွၼ်းၵႂႃႇတီႈ သถานทูต ၼၼ်ႉၵေႃႈ လုမ်းၽွင်းတၢင်မိူင်းမၢၼ်ႈၼၼ်ႉၶႃႈၼေႃႈ။ ဢေႃႈၶႃႈ တေမႃးထွမ်ႇၽဵင်းၵႂၢမ်းၸွမ်းၵၼ်ၵမ်းၼိုင်ႈၵွၼ်ႇၼႆၶႃႈၼေႃႈ။ ၽဵင်းၵႂၢမ်းၵေႃႈတေပဵၼ် ၵမ်းၶႃႈၼေႃႈ ၶဝ်ၵေႃႈလိူၵ်ႈဝႆႉယူႇၼႆၶႃႈၼေႃႈ။ ၽဵင်းၵႂၢမ်းၵေႃႈတေပဵၼ်ၽဵင်းၵႂၢမ်းၶွင် ၸုမ်းႁွင်ႉဝႆႉၼႆၶႃႈၼေႃႈ ယႃႇႁႂ်ႈဢဵၼ်ႁႅင်းႁၢႆၼၼ်ႉၶႃႈၼေႃႈ ယႃႇႁႂ်ႈဢဵၼ်ႁႅင်းႁၢႆၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၼႆႉတႄႉၵေႃႈတေပဵၼ်ပီႈၸၢႆးလွင်ႈမူၼ်းႁဝ်းၶႃႈ ပဵၼ်ၵူၼ်းႁွင်ႉဝႆႉၼႆၶႃႈၼေႃႈ။ ႁဝ်းၶႃႈထွမ်ႇၽဵင်းၵႂၢမ်းၸွမ်းၵၼ်ၵမ်းၼိုင်ႈၵွၼ်ႇ ယဝ်ႉၵေႃႈ ၸင်ႇၵွႆႈမႃးထွမ်ႇလၢႆးၸိုဝ်ႈၵႂႃႇၸွမ်းၵၼ်ၼႆၶႃႈၼေႃႈ။ လၢႆးၸိုဝ်ႈတီႈပီႈၼွင်ႉၶႃႈ တၢင်ႇၵႂႃႇဝႆႉတီႈ သถานทูตမၢၼ်ႈၼၼ်ႉၶႃႈၼေႃႈ တီႈလုမ်းၽွင်းတၢင်မိူင်းမၢၼ်ႈၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈမႃးထွမ်ႇၽဵင်းၵႂၢမ်းၸွမ်းၵၼ်ၵမ်းၼိုင်ႈၵွၼ်ႇၶႃႈ။ ၵၢၼ်ၶိူဝ်းတႆးၼႆႉ ၵၢၼ်မိူင်းတႆးၼႆႉ တေဝႆႉတႃႇပုၼ်ႈၽႂ်။ ဢဵၼ်ႁႅင်းတႆးၼႆႉ တေသုတ်းသဵင်ႈတၢႆ တႃႇၵၢၼ်ပုၼ်ႈၽွၼ်းမီးၼိူဝ်ၽႂ်။ ၵၢင်ၸႂ်ၸိူဝ်ႉၶိူဝ်း ဢမ်ႇႁႂ်ႈႁၢႆဝၢႆး မိူင်းတႆးႁႂ်ႈယႂ်ႇသုင် ဢမ်ႇႁႂ်ႈမွတ်ႇႁၢႆ ဢဵၼ်ႁႅင်းတႆးလူင်ႁဝ်း။ သိုပ်ႇၽွမ်ႉၽဵင်ႇၵၼ် ပၼ်ၾႆးလႅင်းတႃတႆး။ လႃႇလႃႇလႃႇ။ ၵွပ်ႈၶိူဝ်းတႆးလႄႈ ၵွပ်ႈမိူင်းတႆးၼႆႉ သူႁဝ်းယႃႇၶၢၼ်ၸႂ်။ ၸိူဝ်းတႆးဝၢႆးႁၢႆ ၸိူဝ်းတႆးတူၵ်းၽၢၼ် ဢမ်ႇဢၢႆပိူၼ်ႈႁႃး တႆးလူင်ႁဝ်း။ ပႃႇ သၢင်ႈဝၢၼ်ႈမိူင်း ယႃႇပၢႆႈပုၼ်ႈၽွၼ်း ၸိူဝ်းႁဝ်းၽွမ်ႉၽဵင်ႇၵၼ် ယႃႇႁႂ်ႈတႅၵ်ႇယၢႆႈ ပဵၼ်ထႅင်ႈၶိူဝ်းသိူဝ်လၢႆး သိုၵ်းႁဵတ်းတႃႇၵၢၼ် ပဵၼ်ႁႅင်းတႆး တေႁိုင် လႃႇလႃႇ ၵၢၼ်မိူင်းတႆးၼႆႉ ၵၢၼ်ၶိူဝ်းတႆးၼႆႉ တေဝႆႉတႃႇပုၼ်ႈၽႂ် ဢဵၼ်ႁႅင်းတႆးၼႆႉ တေသုတ်းသဵင်ႈတၢႆ တႃႇၵၢၼ်ပုၼ်ႈၽွၼ်း မီးၼိူဝ်ၽႂ် ၵၢင်ၸႂ်ၸိူဝ်ႉၶိူဝ်း ဢမ်ႇႁႂ်ႈႁၢႆဝၢႆး မိူင်းတႆးႁႂ်ႈယႂ်ႇသုင် ဢမ်ႇႁႂ်ႈမွတ်ႇႁၢႆ ဢဵၼ်ႁႅင်းတႆးလူင်ႁဝ်း သိုပ်ႇၽွမ်ႉၽဵင်ႇၵၼ် ပၼ်ၾႆးလႅင်းတႃႇတႆး လႃႇလႃႇ ၵွပ်ႈၶိူဝ်းတႆးလႄႈ ၵွပ်ႈမိူင်းတႆးၼႆႉ သူႁဝ်းယႃႇၶၢၼ်ၸႂ် ၸိူဝ်းတႆးဝၢႆးႁၢႆ ၸိူဝ်းတႆးတူၵ်းၽၢၼ် ဢမ်ႇဢၢႆပိူၼ်ႈႁႃး တႆးလူင်ႁဝ်း ၵုၼ်ပၢင်ဝၢၼ်ႈမိူင်း ယႃႇပၢႆႈပုၼ်ႈၽွၼ်း ၸိူဝ်းႁဝ်းၽွမ်ႉၽဵင်ႇၵၼ် ယႃႇႁႂ်ႈတႅၵ်ႇယၢႆႈ ဢဵၼ်ႁႅင်းၶိူဝ်းသိူဝ်လၢႆး သိုပ်ႇႁဵတ်းတႃႇၵၢၼ် ဢဵၼ်ႁႅင်းတႆး တေႁိုင် လႃႇလႃႇ ဢေႃႈၶႃႈၼေႃႈ လႆႈထွမ်ႇၵႂႃႇၽဵင်းၵႂၢမ်း ယဝ်ႉၵႂႃႇယဝ်ႉၼႆၶႃႈၼေႃႈ။ ပဵၼ်ၽဵင်းၵႂၢမ်းၶွင်ပီႈၸၢႆးလွမ်ႉဝူၼ်းႁဝ်းၶႃႈ ႁွင်ႉဝႆႉၼႆၶႃႈၼေႃႈ။ ယႃႇႁႂ်ႈဢဵၼ်ႁႅင်းႁၢႆၼႆၶႃႈၼေႃႈ။ ၵၢၼ်မိူင်းတႆးလႄႈ ၵၢၼ်ၶိူဝ်းတႆး ပေႃးဢမ်ႇႁဵတ်း ဢဝ်ၽႂ်မႃးႁဵတ်းၼႆၶႃႈၼေႃႈ။ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ၸိူင်ႉဝႃႈ ၵၢၼ်လိူၵ်ႈတင်ႈၼႆႉၵေႃႈယဝ်ႉၶႃႈၼေႃႈ၊ ပေႃးဢမ်ႇႁဵတ်းၼႆၵေႃႈ ၽႂ်မႃးႁဵတ်းပၼ်ႁဝ်းၶႃႈၼေႃႈ။ ဝၢၼ်ႈမိူင်းတီႇမူဝ်ႇၶရေႇသီႇ ဝႃႈၼၼ် တေလႆႈမီးပၢင်လိူၵ်ႈတင်ႈၼႆၶႃႈၼေႃႈ။ ပေႃးပိူၼ်ႈၸႂ်ႉႁဝ်းလိူၵ်ႈ ပေႃးဢမ်ႇၵႂႃႇလိူၵ်ႈၵေႃႈ ႁဝ်းသုမ်းၼၼ်ႉၶႃႈၼေႃႈ။ တေလႆႈဝႃႈ ႁဝ်းဢမ်ႇၵျိူၵ်ႈပိူၼ်ႈ ႁဝ်းဢမ်ႇလူဝ်ႇၵႂႃႇလိူၵ်ႈၼႆ မၼ်းၸႂ်ႈၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈၼႆၶႃႈၼေႃႈ၊ ယိၼ်းၸူမ်း တီႈသျႄးပၼ်ၼႆၶႃႈၼေႃႈ၊ သျႄးၶဝ်ႈၵႂႃႇၼႂ်းၵုမ်ႇၼႆၶႃႈၼေႃႈ။ ၼႆႉတႄႉၵေႃႈ တေၵေႃႈပွင်ႇၸႂ်ပီႈၼွင်ႉၶႃႈၼေႃႈ။ ၵမ်ႈၽွင်ႈၵေႃႈ ပေႃးတေဢမ်ႇပွင်ႇၸႂ်သမ်ႉ တေဝႃႈ ႁဵတ်းသင်မၼ်းပေႉလၢတ်ႈလွင်ႈလိူၵ်ႈတင်ႈလႃႇ တေဝႃႈၼႆၶႃႈၼေႃႈ။ ဢၼ်တီႈပိူၼ်ႈလိူၵ်ႈတင်ႈၼႆႉ မၼ်းတေလႆႈဝႃႈ မီးၸုမ်းပိူၼ်ႈလၢႆလၢႆၶႃႈၼေႃႈ၊ ၸုမ်းႁဝ်းၵေႃႈ မၼ်းမီးၶႃႈၼေႃႈ။ မၼ်းတေလႆႈဝႃႈ မီးပႃႇတီႇပိူၼ်ႈလၢႆလၢႆ ႁဵတ်းဢဝ်ၵၼ် ပိူၼ်ႈမႃးတဵၵ်းၸႂ်ႉႁဝ်းလိူၵ်ႈ မၼ်းၸႂ်ႈၶႃႈၼေႃႈ။ မၼ်းၵေႃႈမီးပႃႇတီႇတႆးႁဝ်းၵေႃႈ မၼ်းၵေႃႈၶဝ်ႈပႃးဝႆႉယူႇၼႆၶႃႈၼေႃႈ။ မၼ်းပဵၼ်ၼႃႈတီႈပုၼ်ႈၽွၼ်းႁဝ်းၶႃႈၵူႈၵေႃႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈၵႂႃႇလိူၵ်ႈၶႃႈၼေႃႈ။ ႁၼ်လႆႈဝႆႉၶၢဝ်းယၢမ်းၼႆၶႃႈၼေႃႈ။ ပေႃးထိုင်ဝၼ်းလိူၵ်ႈတင်ႈမႃးၵေႃႈ ၵႂႃႇလိူၵ်ႈၵၼ်ၼၼ်ႉၶႃႈၼေႃႈ။ ပေႃးထိုင်ဝၼ်းလိူၵ်ႈတင်ႈမႃးတႄႉၵေႃႈ ႁႂ်ႈၵႂႃႇတႅတ်ႈၵၼ်ၼႆ ၵႂႃႇလိူၵ်ႈလႆႈ မၼ်းၸႂ်ႈၶႃႈၼေႃႈ။ မၼ်းလႆႈ မၼ်းလႆႈၶႃႈၼေႃႈ။ ၵေႃႈ မၼ်းပဵၼ်သိတ်ႉၽႂ်သိတ်ႉမၼ်း ၼႃႈတီႈၽႂ်ၼႃႈတီႈမၼ်းၼႆၶႃႈၼေႃႈ။ ႁဝ်းၶႃႈတေလႆႈၵႂႃႇလိူၵ်ႈၵူႈၵေႃႉၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ လွၵ်းလၢႆးလိူၵ်ႈၼၼ်ႉ ၶဝ်တေႁဵတ်းၸိူင်ႉႁိုဝ်ၼႆၵေႃႈ ႁဝ်းၶႃႈၸင်ႇၵွႆႈတူၺ်းထႅင်ႈၵမ်းၼၼ်ႉၶႃႈၼေႃႈ ဝႃႈၶဝ်တေလိူၵ်ႈၸိူင်ႉႁိုဝ်ၼၼ်ႉၶႃႈၼေႃႈ။ ၵေႃႈၶႂ်ႈၽၢၵ်ႇထိုင်ပီႈၼွင်ႉၶႃႈ တၢင်းမိူင်းတႆးသေဢမ်ႇဝႃႈၼၼ်ႉၶႃႈၼေႃႈ၊ ယဝ်ႉၵေႃႈ တၢင်းပီႈၼွင်ႉၶႃႈ ယူႇတၢင်းၼွၵ်ႈမိူင်းသေဢမ်ႇဝႃႈ ယူႇၼႂ်းမိူင်းထႆးသေဢမ်ႇဝႃႈၼၼ်ႉၶႃႈၼေႃႈ၊ ၵေႃႈၶတ်းၸႂ်ၵႂႃႇလိူၵ်ႈၵၼ်ၼႆၶႃႈၼေႃႈ။ ဢၼ်ၼႆႉ ပေႃးၶႃႈလိူၵ်ႈ ပႃႇတီႇႁဝ်းၶႃႈၼႆၵေႃႈ လႆႈသဵင်ၼမ်ၼႆၵေႃႈ မီးလႆႈတီႈၼင်ႈၼမ်ၵေႃႈ ႁဝ်းၶႃႈႁဵတ်းသင်ၵေႃႈ မၼ်းထၢင်ႇႁၢင်ႈဢိတ်းၼိုင်ႈၼၼ်ႉၶႃႈၼေႃႈ။ ႁဝ်းၶႃႈမီးပၼ်ႁႃသင်ၵေႃႈ ၸၢင်ႈတၢင်ႇၼႄၼၼ်ႉၶႃႈၼေႃႈ၊ ၸၢင်ႈလၢတ်ႈၼႄၽွင်းတႅၼ်းႁဝ်းၶႃႈၼႆၵေႃႈ ၸွႆႈပၼ်လႆႈၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၶႂ်ႈတိုၵ်းသူၼ်းပီႈၼွင်ႉၶႃႈ ႁႂ်ႈဢွၼ်ၵၼ်ၵႂႃႇလိူၵ်ႈတင်ႈၵၼ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈတေမႃးဢၢၼ်ႇတူၺ်းလၢႆးၸိုဝ်ႈၼႆၶႃႈၼေႃႈ၊ လၢႆးၸိုဝ်ႈပီႈၼွင်ႉၶႃႈ တီႈတၢင်ႇယွၼ်းၵႂႃႇဝႆႉတီႈသထၢၼ်ထုတ်ႉၼၼ်ႉၼႆၶႃႈၼေႃႈ။ ၼင်ႇပၢတ်ႈၼိုင်ႈၼႆၶႃႈၼေႃႈ၊ မၢႆၼိုင်ႈၵေႃႈ ၸိုဝ်ႈ မၼ်းတေမီးၸိုဝ်ႈႁဝ်းႁေ ၸိုဝ်ႈပေႃႈ ယဝ်ႉၵေႃႈ တီႈယူႇႁဝ်းၼႆၶႃႈၼေႃႈ။ ၸိုဝ်ႈၼၢင်းဢေးႁိူင်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးပဵၼ်ၽၢႆႇမၢၼ်ႈၼႆႉ ၼၢင်းဢေးႁိၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်တႅမ်ႈမၼ်းပီႇၼႆၶႃႈၼေႃႈ၊ မၼ်းတေဢမ်ႇဢွၵ်ႇသဵင်တႆးၼႆၶႃႈၼေႃႈ။ ႁၢင်လူင်ၼႆၶႃႈၼေႃႈ၊ ယူႇႁၢင်လူင် ၵဵင်းမႂ်ႇၼႆၶႃႈၼေႃႈ။ ၼင်ႇပၢတ်ႈၼိုင်ႈၼႆၶႃႈၼေႃႈ၊ ၵေႃႈ ထွမ်ႇၵႂႃႇၸွမ်းၵၼ်ၶႃႈၼေႃႈ။ ဢၼ်ၼႆႉ ပေႃးဝႃႈပႃးၸိုဝ်ႈႁဝ်းၼႆၵေႃႈ ပီႈၼွင်ႉၶႃႈၵေႃႈ ၶဝ်ႈၵႂႃႇတူၺ်းၼႂ်းၽဵတ်ႉၶဝ်ၵေႃႈ ၶဝ်ဢဝ်လူင်းဝႆႉယူႇၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၵႂႃႇမၢႆဝႆႉၼၼ်ႉၶႃႈၼေႃႈ၊ ပႃးၸိုဝ်ႈႁဝ်း ပႃးၸိုဝ်ႈႁဝ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ၼႂ်းၽိုၼ်မိူၼ်ၼႆႉ မၼ်းတေပႃးဝႆႉ ၵမ်ႈၽွင်ႈၵေႃႈ တေတႅမ်ႈၽၢႆႇဢင်းၵိတ်ႉၶႃႈၼႃႈ၊ ၵမ်ႈၽွင်ႈတေတႅမ်ႈမႃးၽၢႆႇဢင်းၵိတ်ႉ။ ၶႃႈထၢင်ႇတႄႉ ၽၢႆႇဢင်းၵိတ်ႉၼႆႉ ပီႈၼွင်ႉၶႃႈ ဢၼ်တေသူင်ႇၵႂႃႇၽၢႆႇဢင်းၵိတ်ႉၼႆႉ တေႁူႉၸၵ်းဢင်းၵိတ်ႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈတေဢမ်ႇဢၢၼ်ႇပႃးၶႃႈၼႃႈ။ ဢၼ်ၼႆႉ ပေႃးဝႃႈ ယွမ်းၼွမ်းၶႃႈၼေႃႈ၊ ၶႃႈလၢတ်ႈသိုဝ်ႈသိုဝ်ႈၼေႃႈ၊ ပႆႇလဵၼ်ႈဢင်းၵိတ်ႉၶႃႈၼေႃႈ။ ဢၼ်ၼႆႉ ႁူႉၵူႈၵူႈၵႃႈၵႃႈၵူၺ်းၶႃႈၼေႃႈ။ မၢင်ပေႃး လႃႈလီႈဢၢၼ်ႇဢိၼ်ၵႂႃႇၵမ်းၼၼ်ႉ ပေႃးလႃႈလီႈလၢတ်ႈၵႂႃႇၼႆ ပေႃးမၼ်းမႅၼ်ႈမၼ်းၸႂ်ႈၼႆ ၵမ်းတေပဵၼ်တၢင်းၽိတ်းၼၼ်ႉၶႃႈၼေႃႈ။ ယၢင်ႇသဵင်သဵင်ဝႃႈၶႃႈၼေႃႈ၊ ပေႃးႁဝ်းၶႃႈဢမ်ႇႁူႉလီလီ မႃးလၢတ်ႈၼႄၵၼ်ၼႆ မၼ်းလႆႈၶႃႈၼေႃႈ၊ မၼ်းၽိတ်း ၸၢင်ႈၽိတ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈပဵၼ်ၸိုဝ်ႈဢင်းၵိတ်ႉတႄႉၵေႃႈ ၶႃႈတေဢမ်ႇဢၢၼ်ႇၶႃႈၼေႃႈ။ တီႈယူႇၵမ်ႈၽွင်ႈၶႃႈၼေႃႈ၊ ၵမ်ႈၽွင်ႈတီႈယူႇတေပဵၼ်ဢင်းၵိတ်ႉၼႆၶႃႈၼေႃႈ၊ ၶဝ်တေတႅမ်ႈမႃးၽၢႆႇဢင်းၵိတ်ႉၼႆၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၵႂႃႇသူင်ႇဝႆႉ ၽိုၼ်မိူၼ် 15 ၼၼ်ႉ ၶဝ်တေတႅမ်ႈၽၢႆႇဢင်းၵိတ်ႉပၼ်ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းၽၢႆႇၸဝ်ႈၼႃႈတီႈ ၽၢႆႇသထၢၼ်ထုတ်ႉ ၽၢႆႇလုမ်းၽွင်းတၢင်ၶဝ် ပိူၼ်ႈၵေႃႈတေၽိမ်းဢွၵ်ႇမႃးၼၼ်ႉၶႃႈၼေႃႈ၊ ပိူၼ်ႈၵေႃႈတေပိၼ်ႉဢွၵ်ႇမႃး တႅမ်ႈဢွၵ်ႇမႃးၵေႃႈ တေပဵၼ်ၼႂ်းဢင်းၵိတ်ႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၶႃႈတေဢမ်ႇဢၢၼ်ႇပႃးၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ၶႂ်ႈႁူႉၵေႃႈ ပေႃးဝႃႈထွမ်ႇတူၺ်းယဝ်ႉ ပႆႇပႃးၸိုဝ်ႈႁဝ်းၼႆၵေႃႈ ပီႈၼွင်ႉၶႃႈၵေႃႈႁူႉၶႃႈၼေႃႈ။ မိူဝ်ႈပီႈၼွင်ႉၶႃႈၵႂႃႇလူင်းၸိုဝ်ႈၼၼ်ႉၼႆၵေႃႈ တႅမ်ႈလိၵ်ႈယၢင်ႇ ၸိုဝ်ႈပေႃႈၸိုဝ်ႈမႄႈဝႃႈႁိုဝ်ၼႆၵေႃႈ မၼ်းၵေႃႈတေႁူႉၶႃႈၼေႃႈ၊ ၵေႃႈတေပွင်ႇၸႂ်ၵေႃႈတေႁူႉယူႇၼႆၶႃႈၼေႃႈ ဝႃႈပႃးဢမ်ႇပႃးၼႆၶႃႈၼေႃႈ။ ယဝ်ႉၵေႃႈ ၶႂ်ႈပၼ်တၢင်းႁၼ်ထိုင်ပီႈၼွင်ႉၶႃႈၼႆၵေႃႈ ပေႃးဝႃႈၶႂ်ႈ ၸိူင်ႉဝႃႈတူၺ်းႁႂ်ႈမၼ်းဝႆးၶႃႈၼေႃႈ။ ပီႈၼွင်ႉၶႃႈ ပွင်ႇတႄႉဝႃႈ ပီႈၼွင်ႉၶႃႈယူႇႁၢင်လူင်ၼႆၵေႃႈ ပီႈၼွင်ႉၶႃႈ လိူၼ်ႈလိူၼ်ႈတူၺ်းၶႃႈၼႃႈ၊ လိူၼ်ႈလိူၼ်ႈတူၺ်း ဢဝ်ႁႃတူၺ်းတီႈဝႃႈႁၢင်လူင် ၵဵင်းမႂ်ႇၶႃႈၼေႃႈ။ တူၺ်းလၢႆးၸိုဝ်ႈၼႆၶႃႈၼႃႈ၊ တူၺ်းတီႈယူႇဢွၼ်တၢင်းၼႆၶႃႈၼေႃႈ။ ပေႃးတူၺ်းတီႈယူႇယဝ်ႉ ပွင်ႇတႄႉဝႃႈ ၸိုဝ်ႈၼႆႉဝႃႈႁၢင်လူင် ၵဵင်းမႂ်ႇၼႆ ၵမ်းၼၼ်ႉႁဝ်းၶႃႈၵႂႃႇတူၺ်းၸိုဝ်ႈႁဝ်းၼႆၶႃႈၼေႃႈ။ ပေႃးတူၺ်းၸိုဝ်ႈ မႃးတူၺ်းၸိုဝ်ႈပေႃႈၼႆၶႃႈၼေႃႈ။ ပေႃးဝႃႈ ၵမ်ႈၽွင်ႈႁႂ်ႈၸိုဝ်ႈမိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉဝႃႈ ပွင်ႇတႄႉဝႃႈ ၸၢႆးၼိုင်ႈ ပေႃႈလုင်းသွင်ၼႆၶႃႈၼႃႈ၊ ၸိုဝ်ႈပေႃႈလုင်းသွင်။ ႁဝ်းမီးထႅင်ႈၵေႃႉ ထႅင်ႈၵေႃႉၵေႃႈ ၸိုဝ်ႈဝႃႈၸၢႆးၼိုင်ႈ ၵူၺ်းၵႃႈဝႃႈ ၸိုဝ်ႈၸႂ်ႈၸိုဝ်ႈပေႃႈလုင်းသွင်ၼႃႈၼေႃႈ၊ ၸိုဝ်ႈသမ်ႉပဵၼ်ၸိုဝ်ႈပေႃႈဝႃႈလုင်းသၢမ်ၼႆၶႃႈၼေႃႈ။ ပေႃးဝႃႈၸိူင်ႉၼၼ်ၼႆၵေႃႈ ႁဝ်းၶႃႈၵေႃႈတေပွင်ႇၸႂ်ဝႃႈ ဢေႃႈ မၼ်းၸႂ်ႈၸိုဝ်ႈႁဝ်းၼႆၶႃႈၼေႃႈ၊ တေပဵၼ်ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉပဵၼ်လွၵ်းလၢႆးႁႃဢၼ်ဝႆးၶႃႈၼႃႈ။ လွၵ်းလၢႆးႁႃၸိုဝ်ႈဢၼ်ဝႆးၼႆၶႃႈ။ ၵွပ်ႈပိူဝ်ႈဝႃႈ မၼ်းမီးၼမ်ၼႃႇၶႃႈၼေႃႈ၊ မီး 805 ၵေႃႉၶႃႈၼႃႈ ဢၼ်တီႈတေတွတ်ႈတီႈဝဵင်းၵဵင်းမႂ်ႇၼႆၶႃႈၼေႃႈ။ မီးတင်းမူတ်းမီး 900 ပၢႆၶႃႈၼေႃႈ၊ 900 ပၢႆ။ ၵူၺ်းၵႃႈဝႃႈ ဢၼ်တီႈၶႃႈမႃးတေဢၢၼ်ႇၼႆႉၼႆႉ ပဵၼ်ဢၼ်ပဵၼ်ပီႈၼွင်ႉၶႃႈ ယူႇသၢင်ႈသဝ်းၼႂ်းမိူင်းတႆးၶႃႈၼႃႈ၊ ၼႂ်းမိူင်းၸိုင်ႈတႆး ယဝ်ႉၵေႃႈမႃးႁဵတ်းၵၢၼ်ၼႂ်းမိူင်းထႆးၶႃႈၼေႃႈ၊ တေပဵၼ်ဢၼ်ၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ႁႂ်ႈမၼ်းဝႆးၶႃႈၼေႃႈ၊ ႁႂ်ႈမၼ်းႁႃငၢႆႈၶႃႈ။ ၵမ်းၼႆႉ ၶႃႈတေဢၢၼ်ႇဢဝ်ၶႃႈၼေႃႈ၊ ၵုမ်ႇဢုပ်ႇတီႈမၼ်းပႆႇၸႂ်ႈလၢႆးၶႃႈၼေႃႈ။ ၼင်ႇပၢတ်ႈၼိုင်ႈၶႃႈၼေႃႈ၊ မၢႆၼိုင်ႈၵေႃႈ ၸိုဝ်ႈၼၢင်းဢေးႁိူင်းၼႆၶႃႈၼေႃႈ၊ ၸိုဝ်ႈပေႃႈလုင်းသူၺ်ႇၼႆၶႃႈၼေႃႈ၊ လုင်းသူၺ်ႇ ႁၢင်လူင်ၼႆၶႃႈ၊ ယူႇႁၢင်လူင် ၵဵင်းမႂ်ႇၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉသမ်ႉမႃးထႅင်ႈ ၼၢင်းမွၼ်းဢိင်ႇၼႆၶႃႈၼေႃႈ၊ ၼၢင်းမွၼ်းဢိင်ႇ ၸိုဝ်ႈပေႃႈလုင်းၸၢမ်ထုၼ်းဢွင်ႇၼႆၶႃႈၼေႃႈ။ ၶဝ်တေတႅမ်ႈဝႆႉတၢင်းၽၢႆႇမၢၼ်ႈဝႃႈ ဢူးၸၢမ်ထုၼ်းဢွင်ႇၼႆၶႃႈၼေႃႈ၊ ၼၢင်းမွၼ်းဢိင်ႇၼႆၶႃႈၼေႃႈ၊ ဢူးၸၢမ်ထုၼ်းဢွင်ႇ။ ဢၼ်ၼႆႉၵေႃႈ ယူႇတႃႈႁူဝ်ႉၼႆၶႃႈၼေႃႈ၊ တႃႈႁူဝ်ႉ ဝဵင်းၵဵင်းမႂ်ႇၼႆၶႃႈၼေႃႈ။ ဢၼ်တႃႈႁူဝ်ႉၼႆႉ မီးတၢင်းဝဵင်းၸူဝ်ႉပုၼ်ႉၶႃႈၼေႃႈ၊ ဝဵင်းၸူဝ်ႉသၼ်သၢႆးပုၼ်ႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေႁူႉၵၼ်ၼႆၶႃႈၼေႃႈ၊ ပေႃးဝႃႈယူႇတၢင်းပုၼ်ႉၶႃႈၼေႃႈ၊ တႃႈႁူဝ်ႉၼႆၶႃႈ။ ၵမ်းၼႆႉမႃးထႅင်ႈ ၼၢင်းဢေးသႄႉၼႆၶႃႈၼေႃႈ၊ ၼၢင်းဢေးသႄႉ သင်ၸိူဝ်ႉဝႃႈ ၶႃႈဢၢၼ်ႇၵႂႃႇ ပေႃးဝႃႈမၼ်းပေႃးမႅၼ်ႈၸိုဝ်ႈပီႈၼွင်ႉၶႃႈလီၼႆၵေႃႈ ၶႂၢင်းပၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၶဝ်တႅမ်ႈဝႆႉၽၢႆႇမၢၼ်ႈၼၼ်ႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ မိူၼ်ၸိူင်ႉၼင်ႇဝႃႈ ၸိုဝ်ႈပီႈၼွင်ႉၶႃႈ မၢင်ၵေႃႉၼႆႉ မၢၼ်ႈၶဝ်မီးသဵင်ဢွၵ်ႇတႆးၼၼ်ႉၶႃႈၼေႃႈ။ ၶဝ်ၵေႃႈဢွၵ်ႇႁႂ်ႈမၼ်းမိူၼ်ဢီးၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းတေဢမ်ႇပေႃးပီႇလီၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ထွမ်ႇႁႂ်ႈၸွႆႈဢဝ် ယဝ်ႉၵေႃႈ ပေႃးဝႃႈ ပေႃးတမ်းၸႂ်လီ ဢဝ်ၶဝ်ႈၵႂႃႇတူၺ်းၼႂ်းၽဵတ်ႉၶႃႈၵေႃႈလႆႈယူႇၼႆၶႃႈ။ မႃႉဢေးသႄႉၼႆၶႃႈၼေႃႈ။ ၸိုဝ်ႈပေႃႈလုင်းယွၼ်းၼႆၶႃႈၼေႃႈ။ ယူႇႁၢင်လူင်မိူၼ်ၵၼ်ၶႃႈ ႁၢင်လူင်ၵဵင်းမႂ်ႇၼႆၶႃႈၼေႃႈ။ ယဝ်ႉၵေႃႈ ၼၢင်းသႃႇၼႆၶႃႈ ၸိုဝ်ႈပေႃႈလုင်းဢိင်တႃႉၼႆၶႃႈၼေႃႈ။ ယူႇၼွင်ပႃၶၢင်ႉၼႆၶႃႈၼေႃႈ ၼွင်ပႃၶၢင်ႉၵဵင်းမႂ်ႇၼႆၶႃႈ။ ၼွင်ပႃၶၢင်ႉၵဵင်းမႂ်ႇၼႆၶႃႈၼေႃႈ။ ၵမ်းၼႆႉၵေႃႈ ၸၢႆးၸေႃးတိၵၼႆၶႃႈၼေႃႈ။ ၸၢႆးၸေႃးတိၵ ၸိုဝ်ႈပေႃႈလုင်းပိင်ႇၺႃႇၼႆၶႃႈၼေႃႈ။ လုင်းပိင်ႇၺႃႇ ယူႇသၼ်သၢႆးၼႆၶႃႈၼေႃႈ။ သၼ်သၢႆး ယဝ်ႉၵေႃႈ မီးယူႇသွင်တီႈၶႃႈ ၵေႃႉၼႆႉၶႃႈၼေႃႈ။ သၼ်သၢႆး ယဝ်ႉၵေႃႈ ယူႇသၢရၽီးၼႆၶႃႈၼေႃႈ။ ၵဵင်းမႂ်ႇၼႆၶႃႈ။ သၢရၽီးၵဵင်းမႂ်ႇၼႆၶႃႈၼေႃႈ။ သႂ်ႇဝႆႉၸိူင်ႉၼၼ်ၶႃႈ။ ယဝ်ႉၵေႃႈ မႃးထႅင်ႈ ၸၢႆးၼၼ်ႇတေႃးၼႆၶႃႈၼေႃႈ။ ၸိုဝ်ႈပေႃႈလုင်းၵျႃႇၶမ်းၼႆၶႃႈ။ ဢၼ်ၼႆႉတႄႉ တႅမ်ႈဝႆႉၽၢႆႇဢင်းၵိတ်ႉၶႃႈၼေႃႈ။ တီႈယူႇတႄႉ တႅမ်ႈဝႆႉၽၢႆႇဢင်းၵိတ်ႉၶႃႈၼႆႉ။ ဢင်းၵိတ်ႉၶဝ် ဢၢၼ်ႇသမ်ႉဢွၵ်ႇၶႃႈၼေႃႈ။ ၵေႃႈ ၶယၢပ်ႇဝႆႉၼႆႉ ပီႈၼွင်ႉၶႃႈၵေႃႈ ၶဝ်ႈတူၺ်းၼႂ်းၽဵတ်ႉၶႃႈၵေႃႈလႆႈၼႆၶႃႈၼေႃႈ။ ဢၼ်ပေႃးဝႃႈ ၼႆ ဢၼ်ပႃးတီႈယူႇၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ ၼၢင်းၸိင်ႇယုၼ်ႉၼႆၶႃႈၼေႃႈ။ ၸိုဝ်ႈပေႃႈလုင်းၵိတ်ႉတိၼႆၶႃႈၼေႃႈ။ လုင်းၵိတ်ႉတိ ယူႇသၼ်သၢႆးၼႆၶႃႈၼေႃႈ။ သၼ်သၢႆးၵဵင်းမႂ်ႇၶႃႈ။ သၼ်သၢႆးၵဵင်းမႂ်ႇ။ ၵမ်းၼႆႉၵေႃႈ မႃးထႅင်ႈ ၸၢႆးလႃႉဝိၼ်းၼႆၶႃႈၼေႃႈ။ ၸၢႆးလႃႉဝိၼ်း ၸိုဝ်ႈပေႃႈလုင်းၵျေႃႇဝိၼ်းၼႆၶႃႈၼေႃႈ။ ယူႇသၼ်သၢႆးၵဵင်းမႂ်ႇၼႆၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈ ၸၢႆးလၢဝ်ၵွၼ်းၼႆၶႃႈၼေႃႈ။ ၸၢႆးလၢဝ်ၵွၼ်း ၸိုဝ်ႈပေႃႈလုင်းပၢၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တႅမ်ႈဝႆႉၽၢႆႇဢင်းၵိတ်ႉၶႃႈၼႃႇ။ ၵဵင်းမႂ်ႇလၢႆလၢႆၶႃႈၼေႃႈ။ တႅမ်ႈဝႆႉဝႃႈ ၵဵင်းမႂ်ႇလၢႆလၢႆၶႃႈ။ ယဝ်ႉၵေႃႈ ၸၢႆးထွၼ်းၼႆၶႃႈၼေႃႈ။ ၸၢႆးထွၼ်း ၸိုဝ်ႈပေႃႈလုင်းတူဝ်းၼႆၶႃႈၼေႃႈ။ ဢၼ်ၼႆႉ တႅမ်ႈဝႆႉၽၢႆႇဢင်းၵိတ်ႉၶႃႈၼေႃႈ။ တႅမ်ႈဝႆႉၽၢႆႇဢင်းၵိတ်ႉတႄႉ ဢၢၼ်ႇလႆႈ ဢၢၼ်ႇဢွၵ်ႇၶႃႈ။ ၶႂၢင်းပၼ်ယႂ်ႇၼမ်ၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေမႃးဢၢၼ်ႇထႅင်ႈလၢႆးၸိုဝ်ႈၼႆၶႃႈၼေႃႈ။ လၢႆးၸိုဝ်ႈပီႈၼွင်ႉၶႃႈၼႆၶႃႈၼေႃႈ။ ၼၢင်းပွင်ဢွၼ်ႇၼႆၶႃႈ။ ၸိုဝ်ႈဝႃႈ ၼၢင်းပွင်ဢွၼ်ႇ ပေႃးဝႃႈဢၢၼ်ႇပီႇၵေႃႈ ၶႂၢင်းမၼ်းၶႃႈၼေႃႈ။ ၸိုဝ်ႈဝႃႈ ၼၢင်းပွင်ဢွၼ်ႇ ၸိုဝ်ႈပေႃႈလုင်းယူဝ်ႇၼႆၶႃႈၼေႃႈ။ ယူႇၸၢင်ႉမွႆႉၼႆၶႃႈၼေႃႈ။ ၸၢင်ႉမွႆႉ ၵဵင်းမႂ်ႇၼႆၶႃႈ။ ယဝ်ႉၵေႃႈ မႃးထႅင်ႈ ၼၢင်းၶမ်းၽူးၼႆၶႃႈၼေႃႈ။ ၸိုဝ်ႈပေႃႈလုင်းဝီႇလႃႉ သၼ်သၢႆး ၵဵင်းမႂ်ႇၼႆၶႃႈၼေႃႈ။ ယဝ်ႉၵေႃႈ ၸၢႆးၼွႆႉ ၸိုဝ်ႈပေႃႈလုင်းၸေႃးတႃႉၼႆၶႃႈ။ ၼႆႉတႄႉ တႅမ်ႈဝႆႉၽၢႆႇဢင်းၵိတ်ႉၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈ ၸၢႆးသေႃးၼၼ်ႇတႃႇ ၸိုဝ်ႈပေႃႈလုင်းၺႃႇၽူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တႅမ်ႈဝႆႉၽၢႆႇဢင်းၵိတ်ႉၶႃႈ။ တီႈယူႇၶႃႈၼေႃႈ၊ တီႈယူႇ တႅမ်ႈဝႆႉၽၢႆႇဢင်းၵိတ်ႉၶႃႈၼေႃႈ။ ယဝ်ႉၵေႃႈ ၼၢင်းဝိၼ်း ၸိုဝ်ႈပေႃႈလုင်းလႃႉၼႆၶႃႈၼေႃႈ၊ လုင်းလႃႉၼႆၵေႃႈ တႅမ်ႈဝႆႉၽၢႆႇဢင်းၵိတ်ႉၶႃႈၼႃႈ၊ ၸိုဝ်ႈတီႈယူႇၶႃႈ။ ယဝ်ႉၵေႃႈ ၵမ်းၼႆႉ ၸၢႆးၼၼ်ႇတႃႇၼႆၶႃႈၼေႃႈ၊ ၸိုဝ်ႈပေႃႈလုင်းဝႃႇလိင်ႇၼႆၶႃႈၼေႃႈ၊ ယူႇသၼ်သၢႆး ၵဵင်းမႂ်ႇၼႆၶႃႈ။ ယဝ်ႉၵေႃႈ ၵမ်းၼႆႉ ၼၢင်းၵူႇၼႆၶႃႈၼေႃႈ၊ ၼၢင်းၵူႇ ၸိုဝ်ႈပေႃႈလုင်းဝၼ်းၼႃႉ ဢၼ်ၼႆႉၵေႃႈ တႅမ်ႈဝႆႉၽၢႆႇဢင်းၵိတ်ႉၶႃႈၼေႃႈ၊ တီႈယူႇၶႃႈ၊ တီႈယူႇ တႅမ်ႈဝႆႉၽၢႆႇဢင်းၵိတ်ႉ။ ယဝ်ႉၵေႃႈ ၼၢင်းမွၼ်းသႅင် ၸိုဝ်ႈပေႃႈလုင်းမွင်ႇၼႆၵေႃႈ တႅမ်ႈဝႆႉၽၢႆႇဢင်းၵိတ်ႉၶႃႈၼေႃႈ၊ တီႈယူႇၼႆၶႃႈၼေႃႈ၊ တႅမ်ႈဝႆႉၽၢႆႇဢင်းၵိတ်ႉၼႆၶႃႈ။ တႅမ်ႈဝႆႉၽၢႆႇဢင်းၵိတ်ႉၶႃႈၼေႃႈ။ ၵမ်းၼႆႉ မႃးထႅင်ႈ ၸၢႆးသႅင်ၼႆၶႃႈၼေႃႈ၊ ၸိုဝ်ႈပေႃႈလုင်းသၢင်ႇမၼ်းၼႆၶႃႈၼေႃႈ၊ ၼႆႉၵေႃႈ တီႈယူႇ တႅမ်ႈဝႆႉၽၢႆႇဢင်းၵိတ်ႉၶႃႈ။ ၵမ်းၼႆႉ မႃးထႅင်ႈ ၼၢင်းၵျႃႇယဵၼ်ၼႆၶႃႈၼေႃႈ၊ ၼၢင်းၵျႃႇယဵၼ် ၸိုဝ်ႈပေႃႈလုင်းသရီးဢိင်ႇတႃႇၼႆၶႃႈၼေႃႈ၊ ဢၼ်ၼႆႉၵေႃႈ တႅမ်ႈဝႆႉၽၢႆႇဢင်းၵိတ်ႉၶႃႈ တီႈယူႇၶႃႈၼေႃႈ။ ယဝ်ႉၵေႃႈ ၸၢႆးလိင်ႇၼႆၶႃႈၼေႃႈ၊ ၸၢႆးလိင်ႇ ၸိုဝ်ႈပေႃႈလုင်းသရီးဢေႃးၼႆၶႃႈၼေႃႈ၊ ယူႇသၼ်သၢႆးၼႆၶႃႈ။ ယဝ်ႉမႃးထႅင်ႈ ၼၢင်းဢူင်း လုင်းသီၼႆၶႃႈ။ ပေႃးၶႃႈဢမ်ႇဢၢၼ်ႇပႃးတီႈယူႇတႄႉ မၢႆၵႂၢမ်းဝႃႈ ပဵၼ်တီႈယူႇၶဝ် တႅမ်ႈဝႆႉၽၢႆႇဢင်းၵိတ်ႉၶႃႈၼေႃႈ။ ၼၢင်းဢူင်း လုင်းသီၼႆၶႃႈ။ ၼၢင်းၶမ်းဢူး ၸိုဝ်ႈပေႃႈ ၸၢႆးၶမ်းပၢင်ႇၼႆၶႃႈၼေႃႈ၊ ၸၢႆးၶမ်းပၢင်ႇၼႆၶႃႈ၊ ၸၢႆးၶမ်းပၢင်ႇၶႃႈၼေႃႈ၊ ပေႃးၵႂၢမ်းတႆးၶႃႈၼေႃႈ။ ၼၢင်းၶမ်း လိုၼ်း ၼၢင်းၶမ်းလိုၼ်း ၼႆၶႃႈၼေႃႈ၊ လုင်းၸႃႇလိင်ႇ ၼႆၶႃႈ၊ ယဝ်ႉၵေႃႈ ၼၢင်းၸၢမ်ႇ လုင်းဝႃႇလိင်ႇ၊ ၸၢႆးသေႃးၸိင်ႇတႃႉ လုင်းသၢင်လိင်ႇ ၼႆၶႃႈၼေႃႈ၊ လုင်းသၢင်လိင်ႇ ၼႆၶႃႈ။ ၼႃႈ တႅမ်ႈဝႆႉ တေတႅမ်ႈဝႆႉ ၽႃႇသႃႇဢင်းၵိတ်ႉၶႃႈၼေႃႈ၊ ၸိူင်ႉၼႆၶႃႈၼေႃႈ တီႈယူႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၶႃႈတေဢမ်ႇဢၢၼ်ႇပႃးၼႆၶႃႈၼေႃႈ၊ ၶႃႈဢမ်ႇမေႃဢၢၼ်ႇၶႃႈ လႃႈသိုဝ်ႈသိုဝ်ႈၶႃႈၼေႃႈ။ ပေႃးမေႃဢၢၼ်ႇဢင်းၵိတ်ႉ တေမႃးဢၢၼ်ႇလီၵၼ်ၼႆၶႃႈ။ ၸၢႆးသေႃးၸိင်ႇတႃႉ လုင်းသၢင်လိင်ႇ ၼႆၶႃႈၼေႃႈ။ ယဝ်ႉၵေႃႈ ၼၢင်းသႅင်ယိင်း ၸိုဝ်ႈပေႃႈၸၢႆးမူးလိင်ႇ ႁွင်ႉၸၢႆးၽူင်း ၼႆၶႃႈ။ ၸၢႆးၵူႇ ၸိုဝ်ႈပေႃႈၸၢႆးမွင်ႇ ၼႆၶႃႈ။ ၼၢင်းဢေး ၸိုဝ်ႈပေႃႈပၼ်ႇတႃႇ လုင်းပၼ်ႇတႃႇ ၼႆၶႃႈ၊ ၸၢႆးပၼ်ႇတႃႇ ၼႆၶႃႈ။ ၸၢႆးလၢဝ်ႁိူင်း ၸိုဝ်ႈပေႃႈ ၶိင်းသူႉ ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းမၢတ်ႈပုင်ႇတိၼ်ႇၼၼ်ႉ တေတႅမ်ႈဝႆႉၸိူင်ႉၼႆၶႃႈၼေႃႈ၊ ပေႃႈလုင်းသူႉၶႃႈယူႇၼေႃႈ။ ယဝ်ႉၵေႃႈ ၼၢင်းမွၼ်းၸိင်ႇ ၼႆၶႃႈၼေႃႈ၊ ၸိုဝ်ႈပေႃႈလုင်းၵေႃးၸိင်ႇ လုင်းၵေႃးၸိင်ႇတႃႉ ယူႇမႄႈလိမ်း ၼႆၶႃႈၼေႃႈ၊ ၵဵင်းမႂ်ႇၶႃႈ။ ၸၢႆးမျႃႉမွင်ႇ ၸိုဝ်ႈပေႃႈၶိင်းၵျႃႇ ၼႆၶႃႈၼေႃႈ၊ ယူႇမႄႈလိမ်းမိူၼ်ၵၼ်ၶႃႈ၊ မႄႈလိမ်း ၵဵင်းမႂ်ႇ။ ၸၢႆးသၢႆၶိူဝ်း ၸိုဝ်ႈပေႃႈၸၢႆးသၢၼ်ၽိဝ် ၼႆၶႃႈၼေႃႈ၊ ယူႇမႄႈလိမ်း ၼႆၶႃႈ။ ယဝ်ႉၵေႃႈ မႃးထႅင်ႈ ၼၢင်းၼု ၼႆၶႃႈၼေႃႈ၊ ၼၢင်းၼုၵေႃႈ ၸိုဝ်ႈပေႃႈလုင်းမွင်ႇ ၼႆၶႃႈၼေႃႈ၊ ယူႇမႄႈလိမ်း ၼႆၶႃႈၼေႃႈ။ ယဝ်ႉၵေႃႈ ယူႇပုင်ႇယိူင်း ၼႆၶႃႈၼေႃႈ၊ ယူႇပုင်ႇယိူင်းၼႆႉ ယူႇပဵၼ် ပုင်ႇယိူင်းၼႆႉ ယူႇမၼ်းပဵၼ် ၸႄႈဝဵင်းမႄႈလိမ်းၶႃႈယဝ်ႉၼေႃႈ။ ယူႇပုင်ႇယိူင်း ၼႆၶႃႈ၊ ၸႄႈဝဵင်းမႄႈလိမ်း ၼႆၶႃႈၼေႃႈ။ ၼၢင်းၼုၶႃႈ။ ၼၢင်းၼူၼ်း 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 ၸိုဝ်ႈပေႃႈလုင်းယီႇ ၼႆၶႃႈၼေႃႈ၊ ၼၼ်ႉၵေႃႈ ယူႇမႄႈလိမ်း ပုင်ႇယိူင်း မႄႈလိမ်း ၼႆၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈ ၼၢင်းသႅင်မွၼ်း ၼႆၶႃႈ၊ ၸိုဝ်ႈပေႃႈလုင်းၽူဝ်းၶိၼ်ႇ ၼႆၶႃႈၼေႃႈ။ ယၢင်ႇၶႃႈၼၼ်ႉ ၸိုဝ်ႈတႅမ်ႈဝႆႉၶႃႈၼၼ်ႉ ၶျၢၼ်းၶလၢၼ်း ၶျိၼ်းၶလၢၼ်း ၼႆၶႃႈ၊ ယၵ်းၵွတ်ႉ။ ဢၼ်ၼၼ်ႉတႄႉ ၶႃႈၵေႃႈဢမ်ႇမေႃဢၢၼ်ႇၼႆၶႃႈၼေႃႈ၊ မၼ်းတေတႅမ်ႈဝႆႉၽၢႆႇမၢၼ်ႈၶႃႈၼေႃႈ၊ ၵဵင်းမႂ်ႇ ၼႆၶႃႈၼေႃႈ။ ပေႃးဝႃႈၶႃႈဢၢၼ်ႇၸႂ်ႈၼႆၵေႃႈ ပီႈၼွင်ႉၵေႃႈ ၶိုၼ်းၶဝ်ႈတူၺ်းၼႂ်းၽဵတ်ႉၶႃႈၶႃႈၼေႃႈ၊ ၶႃႈလူင်းဝႆႉပၼ်ၶႃႈ ၼႂ်းၽဵတ်ႉၶႃႈၼေႃႈ။ ၸၢႆးဝႃႇလိင်ႇ လုင်းၼႃႇလိင်ႇ ၼႆၶႃႈ၊ ၼၼ်ႉၵေႃႈပဵၼ်ၸိုဝ်ႈဢင်းၵိတ်ႉၶႃႈၼေႃႈ တီႈယူႇၶႃႈ။ ၸၢႆးဢွမ် ဢိင်ႇတလႃႉ ယူႇပိူင်ယိူင်း ၼႆၶႃႈၼေႃႈ၊ ၵဵင်းမႂ်ႇ ၸႄႈဝဵင်းၵဵင်းမႂ်ႇၶႃႈ။ ၸၢႆးၵေႃးလိင်ႇ ၼႆၶႃႈ၊ လုင်းၵူမ်း ၼႆၶႃႈၼေႃႈ၊ ယူႇၵဵင်းမႂ်ႇ။ ၸၢႆးလူႇ ဢူးလုင်း ၸိုဝ်ႈပေႃႈလုင်းၸၢႆး ၵဵင်းမႂ်ႇၶႃႈ။ ၸၢႆးၸိင်ႇၺႃႉ ၼႆၶႃႈၼေႃႈ၊ ၸၢႆးၸိင်ႇၺႃႉ ၸိုဝ်ႈပေႃႈၸၢႆးၸၼ်တႃႇ တီႈယူႇ တႅမ်ႈဝႆႉၽႃႇသႃႇဢင်းၵိတ်ႉၶႃႈၼေႃႈ။ ၼၢင်းႁွမ်ဢူး ၸိုဝ်ႈပေႃႈၸၢႆးၸၼ်တႃႇ မိူၼ်ၵၼ်ၶႃႈၼေႃႈ။ ယဝ်ႉၵေႃႈ ၼၢင်းသီး ၼႆၶႃႈၼေႃႈ၊ လုင်းသေႃး ၼႆၶႃႈ၊ ယူႇပုင်ႇယိူင်းမိူၼ်ၵၼ်ၶႃႈၼေႃႈ၊ ယူႇပုင်ႇယိူင်းမိူၼ်ၵၼ်ၶႃႈ။ ၵမ်းၼႆႉမႃးထႅင်ႈၼႆၶႃႈၼေႃႈ၊ ၸိုဝ်ႈၸၢႆးၸၢမ်ႇမိၼ်းၼႆၶႃႈ၊ ၸိုဝ်ႈပေႃႈဢၢႆႈပုၼ်ႉၼႆၶႃႈၼေႃႈ၊ ၼႂ်းလမ်းပုၼ်းၶႃႈ။ မွင်ႇဢွင်ႇ မွင်ႇဢွင်ႇမွင်ႇၼႆႉ တေပဵၼ်ၸိုဝ်ႈမၢၼ်ႈၶႃႈယူႇၼေႃႈ ၼႆတႄႉ။ မွင်ႇဢွင်ႇမွင်ႇ ဢူးဢၢႆႈထုၼ်းၼႆၶႃႈၼေႃႈ၊ လမ်းပုၼ်းၶႃႈ။ မႃႉၼၢင်းသူၺ်ႇၼႆၶႃႈၼေႃႈ၊ မႃႉၼၢင်းသူၺ်ႇ ၸိုဝ်ႈပေႃႈဢူးသၢၼ်ၸၢႆး ၼႆၵေႃႈယူႇလမ်းပုၼ်းၶႃႈ။ ၼၢင်းသၢၼ်ယိၼ်ႇၼႆၶႃႈ၊ ၼၢင်းသၢၼ်ယိၼ်ႇၼႆၶႃႈၼေႃႈ၊ ၼၢင်းသႅင်ယိၼ်ႇၼႆၶႃႈၼေႃႈ။ ပေႃးဝႃႈလၢတ်ႈပီႈၵေႃႈ ပီႈၼွင်ႉၶိုၼ်းၶဝ်တူၺ်းတီႈၼႂ်းၽဵတ်ႉၶႃႈၶႃႈၼေႃႈ။ ဢူးလုင်းဢိင်တႃႉၼႆႉ ၸိုဝ်ႈပေႃႈလုင်းဢိင်တႃႉၼႆၶႃႈ။ ဢၼ်ၼႆႉတႅမ်ႈဝႆႉၽႃႇသႃႇဢင်းၵိတ်ႉၶႃႈၼေႃႈ တီႈယူႇၶႃႈ။ ၸၢႆးမျႃႉမွင်ႇ ၸိုဝ်ႈပေႃႈလုင်းၸဝ်ႈဝၼၼႆၶႃႈ။ ၸၢႆးၶိူဝ်း ၸိုဝ်ႈပေႃႈလုင်းလူႇ၊ ၸၢႆးၵျေႃႇၸၢၼ်း ၸိုဝ်ႈပေႃႈဢၢႆႈမွၼ်းၼႆၶႃႈၼေႃႈ။ ယူႇၵဵင်းမႂ်ႇၼႆၶႃႈ၊ လုင်းဢၢႆႈမွၼ်းၼႆၶႃႈၼေႃႈ ယူႇၵဵင်းမႂ်ႇၶႃႈ။ ၼၢင်းၶမ်းလူႇ ၸိုဝ်ႈပေႃႈလုင်းၸႃႇလိင်ႇ ယူႇလမ်းပုၼ်းၶႃႈၼေႃႈ။ လုင်းဢွင်ႇ လုင်းဢွင်ႇၼႆၶႃႈၼေႃႈ၊ ၸိုဝ်ႈၸၢႆးလုင်းဢွင်ႇၶႃႈယူႇၼေႃႈ၊ တႅမ်ႈဝႆႉလုင်းဢွင်ႇလၢႆၶႃႈ။ လုင်းဢွင်ႇ ၸိုဝ်ႈပေႃႈလုင်းသႄး ယူႇလမ်းပုၼ်းၶႃႈၼေႃႈ။ ၼၢင်းတေးၼႆၶႃႈၼေႃႈ၊ ၸိုဝ်ႈပေႃႈၸၢႆးပၢၼ်း ယူႇၵဵင်းမႂ်ႇၼႆၶႃႈ။ ယဝ်ႉၵေႃႈ ၵမ်းၼႆႉမႃးထႅင်ႈ ၸၢႆးလႃႉဢွင်ႇၼႆၶႃႈၼေႃႈ၊ ၸိုဝ်ႈပေႃႈလုင်းသၢင်လူး ႁွင်ႉလုင်းဢလေႃးၵႃႉၼႆၶႃႈ၊ ယူႇၵဵင်းမႂ်ႇၶႃႈ။ ၸၢႆးႁႃႉၼၢင်း ႁူႉၶႃႈၼႃႇ၊ ဢၼ်ၼႆႉတႅမ်ႈဝႆႉဝႃႈ တတိတႃႉ ၼႆလၢႆလၢႆၶႃႈၼႃႇ၊ တတိတႃႉၼႆၶႃႈ။ ၸိုဝ်ႈပေႃႈလုင်းဢေႃးပႃႇသႃႉ ယူႇၵဵင်းမႂ်ႇၶႃႈ။ ၸၢႆးၼေႃႇၶိူဝ်း ၸိုဝ်ႈပေႃႈလုင်းႁဝ်းၸီႇယႃႉ ယူႇၵဵင်းမႆႇၶႃႈ။ ၸၢႆးၼေႃႇ ၸိုဝ်ႈပေႃႈလုင်း ယွၼ်ႉလုင်းၶျၢင်းၵေႃးၼႆၶႃႈ လုင်းၸၢင်းၵေႃးၼႆၶႃႈယဝ်ႉၼေႃႈ လုင်းၸၢင်းၵေႃး သၼ်ၶျၢႆးၼႆၶႃႈၼေႃႈ ၵဵင်းမႆႇၶႃႈ။ ၼၢင်းသွင်ႇ ၸိုဝ်ႈပေႃႈတီႈဝႃႈၶႃႈၼႆႉ ထွတ်ႈဢွင်ႇၼႆၶႃႈ ထုၼ်းဢွင်ႇၼႆၶႃႈယဝ်ႉၼေႃႈ တႅမ်ႈဝႆႉ ထွတ်ႈဢွင်ႇၼႆၶႃႈ ဢမ်ႇၸႂ်ႈထုၼ်းဢွင်ႇၶႃႈၼေႃႈ ထွတ်ႈဢွင်ႇ ယူႇၵဵင်းမႆႇၶႃႈ။ ၸၢႆးၵေႃႉလိင်ႇတႃႉ ႁွင်ႉၵျေႃႇလႅင်းၼႆၶႃႈၼေႃႈ ဢၼ်ၼႆႉၸိုဝ်ႈပေႃႈလုင်းတီႉၼႆၶႃႈ ယူႇလမ်းပုၼ်းၶႃႈယဝ်ႉၼေႃႈ ၼႆႉၵေႃႈ ၸိုဝ်ႈပေႃႈလုင်းတီႉၼႆၶႃႈၼေႃႈ။ ၸၢႆးၵျေႃႇလႅင်း ၵေႃႈၼႆႉမႃးထႅင်ႈ ၼၢင်းသႅင်ၼူၼ်းၼႆၶႃႈၼေႃႈ ၼၢင်းသႅင်ၼူၼ်း ႁွင်ႉၼၢင်းၸိင်ႇၼုၼုၼႆၶႃႈ ၼၢင်းၸိင်ႇၼုၼု ၸိုဝ်ႈပေႃႈလုင်းဢူင်းမွင်ႇၼႆၶႃႈၼေႃႈ ယူႇၵဵင်းမႆႇမိူၼ်ၵၼ်ၶႃႈ ယူႇၼႆႉ ၼႆႉၵေႃႈ ၼၢင်းဢေးဢဵင်ႇၼႆၶႃႈၼေႃႈ ၼၢင်းဢေးဢဵင်ႇ ၸိုဝ်ႈပေႃႈလုင်းၶျၢၼ်းၵေႃး ၵဵင်းမႆႇၼႆၶႃႈ။ ယဝ်ႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉၶႃႈ ၼၼ်ႉၵေႃႈ လၢႆးၸိုဝ်ႈၼႆႉ မႃးပေႃးၶႃႈ သႂ်ႇၵႂႃႇပႃး ပိူၼ်ႈၸိူင်ႉပူႇတႄႉဝႃႈ ႁဝ်းၶႃႈယူႇသၼ်သၢႆးၼႆႉ သႂ်ႇၵႂႃႇပႃးသၼ်သၢႆးၼႆၶႃႈ ဝၢင်းဢၼ်ၼႆႉ ၶဝ်တေဢမ်ႇတႅမ်ႈၶႃႈၼႃႇ ၶဝ်ဝႃႈၵဵင်းမႆႇလၢႆလၢႆၶႃႈ။ ဢၼ်ၼႆႉ ပီႈၼွင်ႉၶႃႈ ယႃႇပေၵၢင်ႈၶႃႈၼေႃႈ။ ပေႃးဝႃႈ ဢႅပ်ႇၸႂ်ၸိုဝ်ႈႁဝ်း ဢမ်ႇၸႂ်ႈၸိုဝ်ႈႁဝ်းတႄႉ ႁႃးဢေႃႈၼႆၵေႃႈ ပီႈၼွင်ႉၶႃႈ ၶိုၼ်းတူၺ်းၼႂ်းၽဵတ်ႉၶႃႈၶႃႈၼေႃႈ။ ၶႃႈဢဝ်လူင်းဝႆႉယူႇၼႆၶႃႈ လၢႆးၸိုဝ်ႈၶႃႈၼေႃႈ လၢႆးၸိုဝ်ႈပီႈၼွင်ႉၶႃႈၼႆႉ ၶႃႈဢဝ်လူင်းဝႆႉယူႇၼႆၶႃႈ။ ဢၼ်တီႈတေၵႂႃႇတွတ်ႇၶႅပ်းၵၢင်ၸႂ်ၼႆၶႃႈၼေႃႈ ဢၼ်တီႈပႃးလၢႆးၸိုဝ်ႈမႃးၼႆၶႃႈၼေႃႈ။